ပၢတ်ႉသ်ပွတ်ႉ PJ တၢင်းၼႆႉမီး မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ပူႇသြႃႇမိူင်းလီ တေဢဝ်လွင်ႈ တူဝ်ၼပ်ႉ ပေႃးၽႂ်ၸႂ်ႉ ပဵၼ်မၢႆၸၢၵ်ႈလၢတ်ႈ ၼႃႇ တေပွၵ်ႈထီႇ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ၊ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ၽူင်း ၼေႃႈ၊ ၵႂၢမ်းထႆးၼႆႉဝႃႈ โทรศัพท์ ၼႆၼေႃႈ၊ ၵႂၢမ်းၽႂ်ၵႂၢမ်းမၼ်းၼေႃႈ။ မိူဝ်ႈၼႆႉ ႁဝ်းပဵၼ်တႆး ႁဝ်းတေလၢတ်ႈၵႂၢမ်းတႆး ပိူၼ်ႈဝႃႈ မၢႆၸၢၵ်ႈလၢတ်ႈ ၼႆၼေႃႈ။ မၢႆၸၢၵ်ႈလၢတ်ႈၼႆႉ ပေႃးႁႂ်ႈၶႅမ်ႉလိူဝ်ပိူၼ်ႈၼႆ ႁႂ်ႈပဵၼ် 089 ၼႃႇ၊ ဢၼ်ၼႆႉ ၶႅမ်ႉလိူဝ်ပိူၼ်ႈ။ ယဝ်ႉၵေႃႈ တေႃႇမႃးထႅင်ႈ 095 ဢၼ်ၼႆႉၵေႃႈ ၶႅမ်ႉ။ တေႃႇမႃးထႅင်ႈ 099 ဢၼ်ၼႆႉၵေႃႈ ၶႅမ်ႉ။ တေႃႇမႃးထႅင်ႈ 098 ဢၼ်ၼႆႉၵေႃႈ ၶႅမ်ႉ။ တေႃႇမႃးထႅင်ႈ 088 ဢၼ်ၼႆႉၵေႃႈ ၶႅမ်ႉ။ တေႃႇမႃးထႅင်ႈ 086 ဢၼ်ၼႆႉၵေႃႈ ၶႅမ်ႉ ၼႃႇ။ ပေႃးၵျိူၵ်ႈဢၼ်ႁႅင်းႁႅင်းၵေႃႈ ပေႃးၵျိူၵ်ႈဢၼ်ႁႅင်းႁႅင်းၵေႃႈ 091 ႁဵတ်းၼႆၵႃႈ။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ၊ ရႁတ်ႉမၼ်း။ ၶႃႈလၢတ်ႈၼႄလွင်ႈရႁတ်ႉမၼ်းၼႃႇ။ ရႁတ်ႉၼၼ်ႉဝႃႈၼၼ် ငဝ်ႈမၼ်းတႄႉတႄႉၼၼ်ႉၼႃႇ၊ ငဝ်ႈမၼ်းတႄႉတႄႉၼႆႉ ပိူၼ်ႈႁွင်ႉရႁတ်ႉမၼ်း။ ၵိၼ်ၵႃႇၾီႇထႅင်ႈသွင်ၵွၵ်း ပေႃးဢမ်ႇၼၼ် တေၶႂ်ႈၼွၼ်း ၶႂ်ႈၼွၼ်းတႄႉ ငဝ်ၼွၼ်းတိၵ်းတိၵ်း။ ၵႃႇၾီႇၼႆႉ ပေႃးၵိၼ်ၵႃႇၾီႇလမ်လမ်ၼႆႉ ပဵၼ်ဢီႈယႃ။ ယႃႇပေသႂ်ႇၵိူဝ် ယႃႇပေသႂ်ႇၼူမ်း ယႃႇပေသႂ်ႇသင်သေမဵဝ်း။ ၵိၼ်ၵႃႇၾီႇလမ်လမ် သႂ်ႇၼမ်ႉမႆႈမဵဝ်းလဵဝ်ၵူၺ်း ပဵၼ်ယႃ။ မိူဝ်ႈၼႆႉ တေမႃးလၢတ်ႈၼႄလွင်ႈ မၢႆၸၢၵ်ႈလၢတ်ႈ မၢႆၽူင်း ၼႃႇ ၼမ်ႇပၢတ်ႈၽူင်း ၽူင်းၼမ်ႇပၢတ်ႈ။ ပေႃးပဵၼ်ပီႈၼွင်ႉတႆး ဢၼ်မႃးယူႇၼႂ်းမိူင်းထႆးၵေႃႈ ႁွင်ႉဝႃႈ เบอร์โทรศัพท์ เบอร์โทรศัพท์ မႃးလၢတ်ႈလွင်ႈ เบอร์โทรศัพท์ ၼႆၵႃႈ။ မိူဝ်ႈၼႆႉ တေလၢတ်ႈလွင်ႈသင်ၼႆ ပေႃးသူၸဝ်ႈလႆႈယိၼ်းၼႆ ယုမ်ႉၵူႈၵေႃႉ ၼႃႇ။ ပေႃးသူၸဝ်ႈလႆႈယိၼ်းၼႆ ယုမ်ႉၵူႈၵေႃႉ။ ပေႃးၽႂ်လႆႈယိၼ်းၼႆ ယုမ်ႉႁင်းၽႂ်ႁင်းမၼ်းၼႃႇ။ ၶႃႈၵေႃႈလႆႈၵႂႃႇယိၼ်းမႃးတီႈသြႃႇၶႃႈ ၶႃႈၵေႃႈယုမ်ႉ ၼႃႇ ၶႃႈၵေႃႈယုမ်ႉ။ ၵမ်းၼႆႉ ၶႃႈယုမ်ႉယဝ်ႉ ၶႃႈၵေႃႈပဵၼ်ၵူၼ်းၵၢမ်ႇလီဢႃႉ။ သူၸဝ်ႈလႆႈယိၼ်းမႃးၼႆ သူၸဝ်ႈႁၢမ်ႈယုမ်ႉထႅင်ႈ။ သူၸဝ်ႈတေယုမ်ႉ ၼွင်ႉၵႃႈႁႂ်ႈလၢတ်ႈဢွၵ်ႇမႃးတႄႉတႄႉ ၵွပ်ႈပိူဝ်ႈဝႃႈမၼ်းၶႅမ်ႉၼႃႇ။ မၢႆၽူင်း ၼမ်ႇပၢတ်ႈၽူင်း မၢႆၸၢၵ်ႈလၢတ်ႈ ပေႃးၽႂ်ၶႂ်ႈပွၵ်ႈထီႇ ပေႃးၽႂ်ၶႂ်ႈတိုဝ်ႉထီႇၼႃႇ ၸႂ်ႉၸိူင်ႉၼႆၼႃႇ။ ပွၵ်ႈထီႇ တိုဝ်ႉထီႇ ၼႃႇ။ ဝၼ်းထီႉ 1 ၵေႃႈထီႇဢွၵ်ႇဢႃႉ၊ ဝၼ်းထီႉ 16 ၵေႃႈထီႇဢွၵ်ႇဢႃႉ။ ပေႃးႁဝ်းၵႆႉၵႆႉတိုဝ်ႉထီႇပိူၼ်ႈၼႆ ႁဝ်းလႆႈငိုၼ်းၼမ်၊ ႁဝ်းၵျေႃႇၸႂ်။ ပေႃးႁဝ်းမီးငိုၼ်းၼႆ ႁဝ်းၵျေႃႇ ၶႂ်ႈၵိၼ်သင်ၵေႃႈလႆႈၵိၼ်ၼႃႇ ၼႃႇ။ ႁဵတ်းသင်ၵေႃႈငၢႆႈ၊ ၶႂ်ႈၸွႆႈၽႂ်ၵေႃႈလႆႈ။ မိူဝ်ႈၼႆႉ တေမႃးပၼ်မၢႆၽူင်း ၼမ်ႇပၢတ်ႈၽူင်း၊ တေမႃးပၼ်မၢႆၸၢၵ်ႈလၢတ်ႈ ပေႃးၽႂ်ၸႂ်ႉ တေပဵၼ်ၵူၼ်း ၵႆႉတိူဝ်ႉထီႇ။ ၵႆႉတိူဝ်ႉထီႇၼႆႉ ၽႂ်ၵေႃႈၶႂ်ႈၵႆႉ ၽႂ်ၵေႃႈၶႂ်ႈတိူဝ်ႉၵူႈၵေႃႉ ထီႇၼႆႉၼႃႇ။ ၽႂ်ၵေႃႈၶႂ်ႈပွၵ်ႈထီႇ ၽႂ်ၶႂ်ႈတိူဝ်ႉထီႇ။ ၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ ၼႆႉ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈဢၼ်ၼႆႉ ၸၢၵ်ႈလၢတ်ႈ။ ၵႂၢမ်းမၢၼ်ႈၼႆႉ ႁွင်ႉဝႃႈ ၽူင်း၊ ၵႂၢမ်းထႆးၼႆႉ ႁွင်ႉဝႃႈ โทรศัพท์ ၼႆႉၼႃႇ၊ ၵႂၢမ်းတႆး ႁွင်ႉဝႃႈ ၸၢၵ်ႈလၢတ်ႈ။ ပႃႉဢလၢမ်းတႆးဝႆႉႁေ။ ပေႃးဝႃႈ တင်ႈၸႂ်ဝႃႈ ၶႃႈၶႂ်ႈပွၵ်ႈထီႇၵႄႈၼႆႉ ပေႃးလၢတ်ႈၵေႃႈ လူဝ်ႇပႃးၸႂ်၊ ပေႃးပႃးၸႂ်ၵေႃႈလၢတ်ႈ၊ ပေႃးလၢတ်ႈႁႂ်ႈဢမ်ႇပႃးၸႂ်ၵေႃႈ ယႃႇပေလၢတ်ႈ၊ ပေႃးဢမ်ႇပႃးဝႃႇသၼႃႇၵေႃႈ ဢမ်ႇလူဝ်ႇဢုပ်ႇ။ ပေႃးလၢတ်ႈၵေႃႈ လူဝ်ႇႁဵတ်းတႄႉ၊ ပေႃးဢမ်ႇဢၢၼ်းႁဵတ်းတႄႉၵေႃႈ တိုၼ်းဢမ်ႇလူဝ်ႇလၢတ်ႈ။ လၢတ်ႈဢဝ်သူပ်းဢဝ်သဵင်ဝႃႈ ၶႃႈၶႂ်ႈပွၵ်ႈထီႇၼႆ တၢင်းႁဵတ်းသမ်ႉ ဢမ်ႇႁဵတ်းၼႆ တေဢမ်ႇလူဝ်ႇႁဵတ်း။ ပေႃးတေလၢတ်ႈၵေႃႈ လူဝ်ႇႁဵတ်းတႄႉ၊ ပေႃးႁဵတ်းတႄႉၵေႃႈ လူဝ်ႇလၢတ်ႈ၊ ပေႃးလၢတ်ႈၵေႃႈ လူဝ်ႇႁဵတ်းတႄႉ။ ပေႃးသူပ်းဝႃႈ ၶႂ်ႈပွၵ်ႈထီႇ လၢႆလၢႆၵေႃႈတႄႉ ဢမ်ႇလူဝ်ႇလၢတ်ႈ၊ ဢူမ်လိၼ်ႉဝႆႉၼႃႇ၊ ဢူမ်လိၼ်ႉဝႆႉ ဢမ်ႇလူဝ်ႇလၢတ်ႈ၊ သုၵ်ႉႁူသုၵ်ႉၸႂ်ပိူၼ်ႈၵႄႈၼႃႇ။ ပေႃးဝႃႈ ၶႂ်ႈပွၵ်ႈတႄႉတႄႉ ၵႂႃႇႁႃသိုဝ်ႉႁင်းၽႂ်မၼ်းၼေႃႈ၊ ပိူၼ်ႈၶၢႆတင်းဝၢၼ်ႈတင်းမိူင်း၊ ပိူၼ်ႈၶၢႆပေႃးတဵမ်မိူင်း။ ၵူၼ်းဢၼ်ထွမ်ႇလၢႆးၵၢၼ်ပေႃႈသြႃႇၼႆႉ မီးယူႇမွၵ်ႈ 30 ၵေႃႉၵူၺ်း။ ပိူၼ်ႈၶၢႆမၢႆၽူင်းၼႆႉ မီးတဵမ်မိူင်းဢႃႈ၊ ၵူၼ်းၼႆႉ မီးပဵၼ်လၢႆလၢၼ်ႉ ပိူၼ်ႈႁူႉ။ ဢၼ်ႁူႉၼႆႉ မီးသူၸိူဝ်းသူလႆႈယိၼ်းၼႆႉၵူၺ်းၼႃႇ။ မွၵ်ႈႁဵတ်း ၼႂ်း 1% ၼိုင်ႈၵူၺ်းၼႃႇ။ ပေႃး 100 ၼႆၵေႃႈ ပေႃးၵူၼ်း 100 ၵေႃႉၼႆႉၼႃႇ မီးၵေႃႉၼိုင်ႈၵူၺ်း ႁူႉလွင်ႈၼႆႉ၊ တၢင်ႇၵေႃႉၶဝ်ဢမ်ႇႁူႉ။ ယႃႇပေဝူၼ်ႉဝႃႈ ပိူၼ်ႈႁူႉ ပေႃးထၢၼ်ႇၵျႃႉတႄႉ ပိူၼ်ႈသိုဝ်ႉၼႆ မၼ်းၸႂ်ႈ။ ပိူၼ်ႈမႃးထွမ်ႇလၢႆးၵၢၼ်လဵၵ်ႉလဵၵ်ႉ ဢၼ်ၼိုင်ႈၶႃႈလၢတ်ႈၼႆႉ၊ လၢႆးၵၢၼ်လဵၵ်ႉလဵၵ်ႉ ဢၼ်ၼိုင်ႈၶႃႈၼႆႉ ဢမ်ႇထွမ်ႇ။ ဢၼ်ထွမ်ႇၶႃႈၼႆႉ မၼ်းပဵၼ်ၸိူဝ်းသူၸဝ်ႈႁူႉၸၵ်းၶႃႈၼႆႉၼႆႉ ပဵၼ်ၵူၼ်းထွမ်ႇၶႃႈ။ ၵူၼ်းတီႈဢမ်ႇႁူႉၸၵ်းၶႃႈၼႆႉ မီးတဵမ်မိူင်းဢႃႈ။ ၵူၼ်းတီႈဢမ်ႇႁူႉၵႂၢမ်းတႆးၵေႃႈ မီးတဵမ်မိူင်းဢႃႈ။ ၵူၼ်းဢၼ်ပွင်ႇၵႂၢမ်းတႆးၵေႃႈ မီးဢိတ်းဢွၼ်ႇၵူၺ်း။ ယႃႇပေဝူၼ်ႉဝႃႈ ပေႃးထၢၼ်ႇၸႂ်တႄႉ ပိူၼ်ႈၵေႃႈသိုဝ်ႉၵၼ်ၼေႃႈ။ သိုဝ်ႉၵႃႈ၊ ၵေႃႉသိုဝ်ႉၵေႃႈသိုဝ်ႉ၊ ၵေႃႉႁူႉၵေႃႈႁူႉ။ ၵူၼ်းဢမ်ႇႁူႉမီးတင်းၼမ်၊ ၵူၼ်းဢမ်ႇလႆႈထွမ်ႇၵေႃႈ မီးတင်းၼမ်ၼႃႇ။ မိူဝ်ႈၼႆႉ သူၸဝ်ႈလႆႈထွမ်ႇ သူၸဝ်ႈၵေႃႈ ၵႂႃႇၶတ်းၸႂ်ၵႂႃႇသိုဝ်ႉႁင်းၵူၺ်းဢေႃႈ။ ၶႂ်ႈၵႂႃႇသိုဝ်ႉၵႃႈလႂ်ၵေႃႈ ၵႂႃႇသိုဝ်ႉ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉ၊ ယူႇၸမ်ၵႃႈလႂ်ၵေႃႈ သိုဝ်ႉၵႃႈၼၼ်ႉ၊ မၼ်းမီးၵူႈတီႈဢႃႈ။ ၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ မီး 10 တူဝ်ၼေႃႈ၊ မီး 10 တူဝ်။ ၼႂ်း 10 တူဝ်ၼႆႉ ႁႂ်ႈပႃး 828 ၼႃႇ၊ ႁႂ်ႈပႃး 828၊ ႁႂ်ႈပႃး 878 ၼႃႇ၊ ႁႂ်ႈပႃး 878၊ ႁႂ်ႈပႃး 935၊ ႁႂ်ႈပႃး 935။ 935 ၼႆႉ ပိၼ်ႇလႆႈ 539၊ 539၊ 935 ၼႆႉ ပိၼ်ႇၵႂႃႇပိၼ်ႇမႃးလႆႈ။ ၵူၺ်းၵႃႈ 828 တႄႉ ပိၼ်ႇလႆႈ၊ 878 ၵေႃႈ ပိၼ်ႇလႆႈ၊ ယူႇဝႆႉၸိူင်ႉၼၼ်ၵူၺ်း။ သင်ဝႃႈ 878 တႄႉ ဢမ်ႇႁႃလႆႈ၊ လႆႈ 828၊ 828 ယဝ်ႉၵေႃႈ သမ်ႉပဵၼ် 935 ၼႆၵေႃႈ ၼၼ်ႉၵေႃႈ ၵႆႉၵႆႉတိူဝ်ႉဢိတ်းၵေႃႈ။ ပေႃးဝႃႈ ႁႃ 828 ၼႆႉ ႁႃဢမ်ႇလႆႈ၊ မီး 878၊ 935 ၼႆၵေႃႈ ၵျႃႉဝႆႉ၊ ၼႆၵေႃႈ ၵႆႉတိူဝ်ႉဝႆႉ။ ႁႂ်ႈမီးႁေ ၼႂ်းဢၼ်ႁဝ်းၸႂ်ႉၼၼ်ႉ ႁဝ်းတေလႆႈသႂ်ႇ ယဝ်ႉၵေႃႈ ႁဝ်းဢမ်ႇသုမ်းငိုၼ်း။ ပေႃးပိူၼ်ႈသႂ်ႇ ႁဝ်းၵေႃႈၶႂ်ႈသႂ်ႇ၊ ပေႃးပိူၼ်ႈသိုဝ်ႉ ႁဝ်းၵေႃႈၶႂ်ႈသိုဝ်ႉ။ 1 လိူၼ်သွင်ပွၵ်ႈ၊ ဝၼ်းထီႉ 1 ၵေႃႈဢွၵ်ႇ၊ ဝၼ်းထီႉ 16 ၵေႃႈဢွၵ်ႇ။ မၼ်းၸႂ်ႈတေတိူဝ်ႉတႃႇသေႇ၊ မၼ်းတိူဝ်ႉလူးၼႃႇ၊ မၼ်းတိူဝ်ႉတႃႇသေႇ၊ မၼ်းတေပဵၼ်ၵူၼ်းၵႆႉၵႆႉတိူဝ်ႉၼႃႇ၊ ၵႆႉၵႆႉတိူဝ်ႉႁဵတ်းၼၼ်။ ပေႃးဝႃႈလၢမ်းမႅၼ်ႈ၊ ပေႃးဝႃႈမၢႆၽူင်းၸိူင်ႉၼႆ လၢမ်းမႅၼ်ႈ၊ တၵ်ႉမႅၼ်ႈ လၢမ်းမႅၼ်ႈ။ ပတ်းၼႆႉၼႆႉ ပတ်းဢၼ်ယဝ်ႉၵႂႃႇၼႆႉ ၵူၼ်းၵႂႃႇၼင်ႈသမႃႇထိ ၵူၼ်းၵႂႃႇၼင်ႈတြႃးၼႆႉၼႃႇ ငူးၸင်ႇမႃးၶိုၼ်ႈ၊ ၶဝ်ၽွမ်ႉၵၼ်သႂ်ႇတီႈငူးၼၼ်ႉၼႃႇ။ ၵူၼ်းပွၵ်ႈႁဝ်းၼႆႉ တိူဝ်ႉမွၵ်ႈၸဵတ်းၵေႃႉၼႃႇ၊ ၸဵတ်းၵေႃႉ တိူဝ်ႉၼမ်ၵူႈၵေႃႉၼႃႇ၊ တိူဝ်ႉၼမ်ၵူႈၵေႃႉ။ ၶဝ်သႂ်ႇၼႆႉ ၼိုင်ႈတူဝ် 500၊ ၼိုင်ႈတူဝ် 200 ႁဵတ်းၼႆ ၶဝ်သႂ်ႇၼႃႇ၊ လႆႈၼမ်ၸႃႉ။ ပေႃး 100 ၼႆႉ လႆႈ ႁူၵ်းသွင်ႁႃႈႁဵင်ၼေႃႈ။ ၸႂ်ႈ၊ 65,000၊ 65,000၊ 65,000 ၵႂၢမ်းထႆး။ ပေႃးၵႂၢမ်းတႆးဝႃႈ ၸႂ်ႈ ၵႂၢမ်းတႆးဢႃႉ၊ ၵႂၢမ်းတႆးလႃႈ 65,000 ၼႆႉၼႃႇ။ ၵႂၢမ်းမိူင်းႁဝ်းၼႆႉ ပိူၼ်ႈဝႃႈ ႁူၵ်းသွင် ႁႃႈႁဵင်ၼႆႉၼေႃႈ၊ ပေႃးသႂ်ႇ 100 ၼႆႉၼႃႇ။ ၶဝ်တိူဝ်ႉၼမ်ၼႃႇၼႃႇ။ မိူဝ်ႈပတ်းဢၼ်ဢွၵ်ႇတီႈငူးၼၼ်ႉၼႃႇ 097 မၼ်းၼၼ်ႉၼႃႇ။ ၵမ်းၼႆႉ ပတ်းဢၼ်ယဝ်ႉၵႂႃႇၼႆႉၵေႃႈ ၶဝ်လႆႈၼႃႇ၊ ၶဝ်လႆႈၼမ်။ မႄႈထဝ်ႈ ဢၼ်ပဵၼ်မႄႈထဝ်ႈ ဢၼ်တီႈဢွၵ်ႇလၢႆးၵၢၼ်ၼႃႇ၊ မႄႈထဝ်ႈဢၼ်ၼင်ႈႁႂ်ႈၵႆႉလၢတ်ႈဝႃႈ ပေႃးၶႂ်ႈတိူဝ်ႉထီႇၼႆႉ လူဝ်ႇထွမ်ႇ ၵၢၼ်ဝၢၼ်ႈၵၢၼ်မိူင်း ဢၼ်ဝႃႈၼႆႉ ၵႆႉထွမ်ႇ။ ၵမ်းၼႆႉ မၼ်းဝႃႈ မိူင်းႁဝ်းၼႆႉ သုၵ်ႉသၵ်ႉၼႃႇ ပဵၼ်သိုၵ်းပဵၼ်သိူဝ်တိုၵ်းၵၼ်၊ သႂ်ႇတီႈၵွင်ႈ သႂ်ႇတီႈမၢၵ်ႇ သႂ်ႇတီႈၵူၼ်းသိုၵ်း သႂ်ႇတီႈႁူဝ်သိုၵ်း ၸိူဝ်းၼၼ်ႉၼႃႇ ၼႆဝႃႈ။ လၢတ်ႈၼႄပိူၼ်ႈၸိူင်ႉၼၼ်ၼႃႇ မႄႈထဝ်ႈၼၼ်ႉ။ ၽႂ်ပိူၼ်ႈၽွမ်ႉၵၼ် ၵႂႃႇသႂ်ႇတီႈမၢၵ်ႇၵွင်ႈ ၵႂႃႇသႂ်ႇတီႈၵူၼ်းသိုၵ်း ၵႂႃႇသႂ်ႇတီႈၶုၼ်သိုၵ်း ၶႃႈၼႆႉၼႃႇ။ ၵႂႃႇမႅၼ်ႈႁႃတီႈၶုၼ်သိုၵ်းၼၼ်ႉၼႃႇ၊ ၵႂႃႇမႅၼ်ႈႁႃတီႈၶုၼ်သိုၵ်း။ ၶဝ်ၼႆႉၵေႃႈ တိူဝ်ႉၼမ်မႃးၼႃႇ မႄႈထဝ်ႈလၢတ်ႈ ဢၼ်ၼၼ်ႉၼႃႇ။ ၸင်ႇဝႃႈ မၢင်ၵေႃႉၵေႃႈ ယိၼ်းၵေႃႈယိၼ်းလၢႆလၢႆၵၼ်ၼႃႇ။ ပေႃးဝႃႈ မၢႆၽူင်းႁဝ်းၼႆႉ ပေႃးမၼ်းပႃးတူဝ်ၼပ်ႉ 828၊ 878၊ 93 ၸိူဝ်းၼႆႉ ပေႃးဢမ်ႇပႃးၸိူဝ်းၼႆႉ ပိူၼ်ႈလၢတ်ႈၵေႃႈ ၶဝ်ဢမ်ႇဢဝ်ၸႂ်သႂ်ႇၼႃႇ။ ပေႃးလႆႈယိၼ်းၵေႃႈ ယိၼ်းယူႇႁဵတ်းၼၼ်ၼႃႇ၊ မၼ်းဢဝ်ၸႂ်သႂ်ႇၼႃႇ၊ မၼ်းထုၵ်ႇ။ လႆႈယိၼ်းတႄႉ လႆႈယိၼ်းယူႇ မၼ်းၵေႃႈသိုဝ်ႈၸိုင်ပိူၼ်ႈ။ တႄႇဝႃႈ ပေႃးၵူၼ်းဢၼ်မီး 82 ဝႃႈ 28 ဝႃႈ 87 ဝႃႈ 78 ဝႃႈ 93 ဝႃႈ 39 ဝႃႈ ၸိူဝ်းၼႆႉ ပေႃးၶဝ်လႆႈယိၼ်းၼႆ ၶဝ်မၢတ်ႈသႃႇၶဝ်ၼႆ ၶဝ်ၸႂ်ႉသတိႁေ ထတ်းသၢင်ႁင်းၵူၺ်း။ တေသိုဝ်ႉႁင်းၼေႃႈ ယိၼ်းမႃးၸိူင်ႉၼႆၼႆ ၶဝ်ၵဵပ်းၵႂႃႇထတ်းသၢင်ႁႂ်ႈၵေႃႈ ၵႆႉၵႆႉတိူဝ်ႉၼၼ်ႉၼႃႇ။ တႄႇဝႃႈ ပိူၼ်ႈဝႃႈ ပေႃးၽႂ်ၶႂ်ႈတိူဝ်ႉထီႇတႄႉတႄႉ ပေႃးၽႂ်ဢဵၼ်းဢၢၼ်းတိူဝ်ႉထီႇတႄႉတႄႉၵေႃႈ သိုဝ်ႉၸိူဝ်းၼႆႉ မၢႆၽူင်းၼႆႉ မၢႆၸၢၵ်ႈလၢတ်ႈၼႆႉၼႃႇ ႁႂ်ႈမီး 82၊ 28၊ 87၊ 78၊ 93၊ 39။ ဢၼ်ပဵၼ်တူဝ်ႁႃႈၼၼ်ႉတႄႉ ပဵၼ်မီးသတိၼႆဝႃႈ တူဝ်ႁႃႈၼႆႉ။ ၵူၼ်းႁဝ်းၼႆႉ လူဝ်ႇမီးသတိ။ ပေႃးႁဝ်းသိုဝ်ႉမၢႆၽူင်းၼႆႉ တူဝ်တၢင်းလင်သုတ်းသုတ်းၼႃႇ ႁႂ်ႈပဵၼ်တူဝ်ႁႃႈ မၼ်းမိူၼ်ၸိူင်ႉဝႃႈ မီးသတိတႃႇသေႇၼႃႇ။ ၵူၼ်းၼႆႉ ပေႃးဢမ်ႇမီးသတိ မၢင်ပွၵ်ႈၼႆႉ ႁဝ်းၸဵၼ်းၸႃးလႆႈ တူဝ်တေထုၵ်ႇၼႃႇ ၸဵၼ်းၸႃးလႆႈဢႃႈ။ ၽိူဝ်ႇၵႂႃႇယိၼ်းပိူၼ်ႈဢုပ်ႇၵၼ် ၸိူင်ႉၼၼ်ၸိူင်ႉၼႆ ၼႂ်းၸႂ်ပိူၼ်ႈဢႃႈ ဢၼ်မၼ်းၸဵၼ်းၸႃးဝႆႉၼၼ်ႉ မၼ်းသိုဝ်ႉ မၼ်းၵေႃႈသိုဝ်ႉပႅတ်ႈ ၸွမ်းဢၼ်ပိူၼ်ႈဢုပ်ႇၵၼ်ၼၼ်ႉႁႄႉ မၼ်းလႆႈႁင်း။ ၵူၺ်းၵႃႈ ပေႃးမီးသတိၼႆ မၼ်းလိုမ်း မၼ်းမၼ်ႈၸႂ်ဝႃႈ ဢၼ်မၼ်းဝူၼ်ႉဝႆႉၼၼ်ႉ မႅၼ်ႈဢႃႈၼႆ မၼ်းသိုဝ်ႉၸိူင်ႉၼၼ်။ မၢႆၽူင်းႁဝ်းၼႆႉ ၶႂ်ႈသိုဝ်ႉႁၢင်ႈၵေႃႈသိုဝ်ႉ၊ ၶႂ်ႈၸႂ်ႉၸိူင်ႉႁိုဝ်ၵေႃႈၸႂ်ႉ၊ ၵူၺ်းၵႃႈ တူဝ်တၢင်းလင်သုတ်း မၼ်းပဵၼ်တူဝ်ႁႃႈၼႃႇ၊ ပဵၼ်ႁႃႈ။ ပေႃးပဵၼ်တူဝ်ႁႃႈၼႆ မီးသတိ၊ တူဝ်တၢင်းလင်သုတ်း မၼ်းပဵၼ်တူဝ်ႁႃႈ။ ၶႂ်ႈပဵၼ် 35 ၵေႃႈယဝ်ႉ၊ 45 ၵေႃႈယဝ်ႉ၊ 65 ၵေႃႈယဝ်ႉ၊ 95 ၵေႃႈယဝ်ႉ၊ 85 ၵေႃႈယဝ်ႉၼႃႇ။ ဢီႈသင် 5 ၵေႃႈလႆႈမူတ်းဢႃႈ၊ 15 ၵေႃႈလႆႈၼႃႇ။ လူဝ်ႇႁႂ်ႈပဵၼ်တူဝ် 5 ယူႇတၢင်းလင်သုတ်း မၼ်းတင်ႈၵႂႃႇမီးသတိ။ ဢၼ်ၼႆႉ ပေႃႈမႄႈပီႈၼွင်ႉၶဝ် ၸႂ်ႉလႆႈၵူႈၵေႃႉ ဢၼ်ဝႃႈ ပေႃးၶႂ်ႈပဵၼ်ၵူၼ်းမီးငိုၼ်းၼႃႇ၊ ပေႃးၶႂ်ႈပဵၼ်ၵူၼ်းမီးငိုၼ်းၵေႃႈ တူဝ်တၢင်းလင်သုတ်း ႁႂ်ႈပဵၼ်တူဝ် 5 မၼ်းတေလႆႈမီးသတိ။ ပေႃးဝႃႈ ႁဝ်းသိုဝ်ႉ မၢႆၸၢၵ်ႈလၢတ်ႈၼႆႉ 1 2 3 ဢၼ်ၼႆႉၼႆႉ ဢမ်ႇပေႃးဢယေးယႂ်ႇၼႃႇ၊ 089 099 095 ၸိူဝ်းၼႆႉ မၼ်းပဵၼ်တီႈတႄႇၵႂႃႇ မၼ်းပႆႇပႃးတိူဝ်ႉတူဝ်ႁဝ်း။ ၵူၺ်းၵႃႈ တူဝ်ထီႉ 4 တူဝ်ထီႉ 5 တူဝ်ထီႉ 6 ၼႆႉၼႃႇ ဢၼ်ၼႆႉၼႆႉ တူဝ်ႁဝ်းၵမ်းလဵဝ်ၼႆႉ တူဝ်ႁဝ်းၵမ်းလဵဝ်ၼႆႉ ႁဝ်းတေၶႂ်ႈႁႂ်ႈတူဝ်ႁဝ်းပဵၼ်ၸိူင်ႉႁိုဝ်ၵေႃႈ တီႈၼႆႈလႄႈ တီႈဢၼ်တူဝ်ထီႉ 4 တူဝ်ထီႉ 5 တူဝ်ထီႉ 6 ၼႆႉ ပေႃးႁဝ်းလူဝ်ႇမဵတ်ႉတႃႇ ႁဝ်းၵေႃႈဢဝ်တူဝ်မဵတ်ႉတႃႇဝႆႉတီႈၼႆႈ။ ပေႃးႁဝ်းၶႂ်ႈမီးဢမ်းၼၢတ်ႈ မီးပႃႇရမီႇ ႁဝ်းၵေႃႈဢဝ်တူဝ်မီးဢမ်းၼၢတ်ႈ တူဝ်မီးပႃႇရမီႇဝႆႉတီႈၼႆႈ။ ပေႃးႁဝ်းၶႂ်ႈႁႂ်ႈငိုၼ်းၶဝ်ႈလီ ႁဝ်းၵေႃႈဢဝ်တူဝ်ငိုၼ်းၶဝ်ႈဝႆႉတီႈၼႆႈ။ တူဝ်ငိုၼ်းဢၼ်ၶဝ်ႈႁႅင်းလိူဝ်ပိူၼ်ႈ တူဝ်ငိုၼ်းဢၼ်ၶဝ်ႈငၢႆႈလိူဝ်ပိူၼ်ႈ ဝႆးလိူဝ်ပိူၼ်ႈၼႆႉ 69 ၼႃႇ 69 ႁႂ်ႈယူႇတီႈ တူဝ်ထီႉ 4 တူဝ်ထီႉ 5 တူဝ်ထီႉ 6 ႁႂ်ႈယူႇတီႈၼႆႈၼႆႉ 69 ၼႆႉၼႃႇ ငိုၼ်းၼႆႉၶဝ်ႈဝႆး ငိုၼ်းၶဝ်ႈႁႅင်း ငိုၼ်းၶဝ်ႈလီလိူဝ်ပိူၼ်ႈ။ ၵမ်းၼႆႉသမ်ႉ ပၢႆဢၼ်လုင်းသြႃႇဝႃႈ ႁႂ်ႈပဵၼ်တူဝ် 5 ၼၼ်ႉ မၼ်းပဵၼ် ပေႃးပဵၼ်ၵူၼ်းၵေႃႈ ပဵၼ်သူပ်းႁဝ်းၼႆႉၼႃႇ။ ၼႃႈၵူၼ်းၼႆႉ မီးၼႃႈၽၢၵ်ႇ မၢၵ်ႇတႃ ၵႅမ်ႈ ၵၢင်း ၵွင်းၶူႈလင် သူပ်း ၵၢင်း လိၼ်ႉ ၶဵဝ်ႈ ၸိူဝ်းၼႆႉၼႆႉ ဢင်ႇၵႃႇလၵ်ႉၶၼႃႇ တူဝ်ၵူၼ်းႁဝ်း။ ၵေႃႈၼႆ မၢႆၽူင်းၼႆႉၵေႃႈ ပေႃးႁဝ်းမႃးတႅၵ်ႈတူဝ်ၵူၼ်းၵေႃႈ ဢၼ်ပဵၼ်တူဝ်ထီႉ 4 တူဝ်ထီႉ 5 တူဝ်ထီႉ 6 ၼႆႉ မၼ်းပဵၼ်ႁူဝ်ၸႂ်ၵမ်းလဵဝ်၊ ပဵၼ်ႁူဝ်ၸႂ် ႁူဝ်ၸႂ်ၵမ်းလဵဝ်။ ၵမ်းၼႆႉ သွင်တူဝ်ပၢႆၼၼ်ႉ ပဵၼ်သူပ်းၵူၼ်းႁဝ်းၼႆႉၵမ်းလဵဝ်၊ သွင်တူဝ်ပၢႆၼၼ်ႉ ပဵၼ်သူပ်းၵူၼ်းႁဝ်းၵမ်းလဵဝ်။ ပေႃးႁဝ်းဝႃႈ သွင်တူဝ်တၢင်းပၢႆၼႆႉ ၶႅမ်ႉၼႆၵေႃႈ ပိူၼ်ႈလၢတ်ႈတေႃႇႁဝ်းၵေႃႈ ပိူၼ်ႈၶႂ်ႈၽၢတ်ႇႁဝ်းၼႃႇ။ ပေႃးႁဝ်းဝႆႉတူဝ်လီလီ သွင်တီႈၼႆႉလႄႈ လမ်ႇလွင်ႈလိူဝ်ပိူၼ်ႈ။ တၢင်ႇတူဝ်ၼႆႉ လမ်ႇလွင်ႈယူႇ ၵူၺ်းၵႃႈ ၵူႈဢၼ်ၵူႈဢၼ်ၵေႃႈ မၼ်းသွတ်ႇၶွင်ႉၵၼ် ၸွႆႈထႅမ်ၵၼ် ဢိင်ၺႃႉမိင်ႇၺႃႉ ပိုင်ႈဢိင်ၵၼ် တင်ႈတႄႇငဝ်ႈတေႃႇပၢႆ မၼ်းၵေႃႈလူဝ်ႇလႆႈ မီးႁႅင်းၵူႈတူဝ် မီးထၢတ်ႈၵူႈတူဝ်ၼႃႇ။ ပိူၼ်ႈႁွင်ႉဝႃႈ မီးၽလင်းၵူႈတူဝ်၊ ၽလင်းဢၼ်လီၼႃႇ၊ မီးၽလင်းဢၼ်လီ မီးႁႅင်းဢၼ်လီ။ ပေႃးမီးႁႅင်းဢၼ်လီ မၼ်းတေၸွႆႈႁဝ်းလႆႈ၊ မၼ်းတေႁၼ်ၸူမ်းဝႆႉ။ မိူဝ်ႈၼႆႉတႄႉ ၶႃႈတေလၢတ်ႈ ပုၼ်ႈတႃႇၵူၼ်းၵေႃႉဢၼ်ၶႂ်ႈပွၵ်ႈထီႇၵူၺ်းၼႃႇ။ ၶႃႈဢဵၼ်းဢၢၼ်းမႃးလၢတ်ႈၸိူင်ႉၼၼ်ၵူၺ်း။ ၽႂ်လႂ်ၶႂ်ႈပွၵ်ႈထီႇ ၵေႃႈထွမ်ႇဢၼ်ၼႆႉလႄႈ။ ၽႂ်လႂ်ၶႂ်ႈတိူဝ်ႉထီႇ ၵမ်းၵမ်းတိူဝ်ႉ ၵႆႉၵႆႉတိူဝ်ႉ ၵေႃႈထွမ်ႇဢၼ်ၼႆႉလႄႈၼႃႇ။ ၼႂ်းတွၼ်ႈၼႆႉလႄႈ တွၼ်ႈဢၼ်မီး 82 28 87 78 39 93 ၼႃႇ 935 တွၼ်ႈၼႆႉလႄႈ ပေႃးၽႂ်လႂ်လႄႈ လႄႇဝၢၼ်ႈလႄႇမိူင်း လႄႇၵၢတ်ႇလႄႇသႃး ၵႂႃႇၸွမ်းလၢၼ်ႉၸွမ်းသႅင်ႇၵေႃႈ ဢဝ်မၢၵ်ႇတႃႁဝ်းလွမ်တူၺ်း။ သင်ဝႃႈႁၼ်မႅၼ်ႈၸိူင်ႉၼႆ သိုဝ်ႉမႃးၸႂ်ႉလႃႈ။ တိုၼ်းသုမ်းဢလၢင်း တိုၼ်းသုမ်းဢလၢင်း သူၸဝ်ႈတေဢမ်ႇသုမ်းဢလၢင်းၼႃႇ။ ပေႃးဝႃႈ တီႈမိူင်းထႆးၼႆႉ ပဵၼ်မိူင်းလီ ၵူၼ်းၵေႃႈလီ ဝၢၼ်ႈမိူင်းၵေႃႈလီ ၶုၼ်ၵေႃႈလီ ပေႃးတိူဝ်ႉထီႇ ပိူၼ်ႈၵေႃႈယေႃႇၵၼ်တႄႉၼႃႇ ပိူၼ်ႈပၢႆႈၵၼ် ပိူၼ်ႈယေႃႇၵၼ် ပေႃးတိူဝ်ႉၼႆႉ ပိူၼ်ႈယေႃႇတႄႉတႄႉၵမ်းလဵဝ်။ မိူဝ်ႈဝႃးမီးသွင်ၵေႃႉၽူဝ်မေးၼၼ်ႉ ဢွၵ်ႇလၢႆးၵၢၼ်ၼႃႇ ပေႃႈသြႃႇယင်းထၢႆႇထၢတ်ႈပုင်ဝႆႉၼႃႇ လႆႈ 30 လၢၼ်ႉၼႃႇ ၽူဝ်ၵေႃႈထဝ်ႈ မေးၵေႃႈထဝ်ႈ သမ်ႉလႆႈထႅင်ႈ 30 လၢၼ်ႉ ဢဝ်လူဝ်ႇလူဝ်ႇ ၸိူင်ႉၼၼ်ၼႃႇ ၵေႃႈသူလီတႄႉဝႃႈၼႃႇ။ မိူင်းထႆးၼႆႉပဵၼ်မိူင်းလီ ပေႃးတိူဝ်ႉထီႇၼႆႉ ယွၼ်းႁႂ်ႈတိူဝ်ႉၵၼ်လႄႈ ပိူၼ်ႈတိုၼ်းယေႃႇတိၵ်းတိၵ်းၼႃႇ ပိူၼ်ႈလႅၼ်ႈၵဝ်းၵၼ် ပိူၼ်ႈပႅတ်ႉၵၼ် ပိူၼ်ႈပၢႆႈၵၼ်ၼႃႇ။ မိူဝ်ႈၼႆႉၶႃႈဢဝ်မၢႆၽူင်း ၸွႆႈသူၸဝ်ႈ ႁႂ်ႈၵေႃႉလႂ်ၸႂ်ႉၵေႃႈ ႁႂ်ႈၵေႃႉၼၼ်ႉၵႆႉၵႆႉတိူဝ်ႉထီႇ ၵေႃႉလႂ်မီးၸႂ်ႉၵေႃႈ ၵေႃႉၼၼ်ႉၵႆႉၵႆႉပွၵ်ႈထီႇ ၵႆႉၵႆႉတိူဝ်ႉထီႇၼႆႉ တေၶႃႈမႃးပၼ်မၼ်းၼႆႉၼႃႇ ယိၼ်းၸူမ်းၼႃႇ။ မီးပီႈၼွင်ႉထၢမ် တေတူၺ်းပၼ်ၵမ်းၼႃႇ။ မိူဝ်ႈၵႆႈထၢမ်ဝႃႈ မၢႆၽူင်းၶႃႈၸွင်ႇလီၼႆ ၶႃႈတေတူၺ်းၵမ်းၼႆႉ မိူဝ်ႈၵႆႈၶႃႈတိုၵ်ႉဢုပ်ႇၵႂႃႇ ၶႃႈပႆႇတူၺ်း တေႃႈလဵဝ်ၼႆႉၶႃႈဢုပ်ႇယဝ်ႉ 0992672745 ဢၼ်ၼႆႉ ၸႂ်ႉႁႃမႂ်ႇၼႃႇ 0991748517 ဢၼ်ၼႆႉၸႂ်ႉလႅဝ်ၶႃႈ ၸၢႆးပႃႉၼႃႇ ၸႂ်ႉလႅဝ်ၼႃႇ။ ပေႃႈသြႃႇ ၸူမ်းၼမ်ၼမ်ၶႃႈ ယူႇရယွင်း ထွမ်ႇယူႇၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ် ၶႃႈၵႃႉမျၢတ်ႈၶၢႆမၢၼ် ယူႇလီၵိၼ်ဝၢၼ် မီးငိုၼ်းမီးၶမ်းၼႃႇ ယူႇတီႈလႂ်ၵေႃႈ ႁႂ်ႈမီးငိုၼ်းၼမ်ၼမ်ၶႃႈ ႁႂ်ႈလွတ်ႈၽေး ႁႂ်ႈၸူဝ်ႈလီ ႁႂ်ႈလၢပ်ႈလီၼႃႇ 0949547932 ဢၼ်ၼႆႉၵေႃႈၶႅမ်ႉ ပေႃးၽႂ်မီး 9559 ၼႆႉ ပေႃးၽႂ်မီး 9559 ၼႆႉ ဢၼ်ၼႆႉသမ်ႉ ပေႃးတေပဵၼ်ၽေးၼႆ ႁူႉဢွၼ်တၢင်း လွတ်ႈၽေးလီၼႃႇၼႃႇ လွတ်ႈၽေးလီၼႃႇ 9559 ၼႆႉသမ်ႉ ၵႂႃႇတၢင်းလႂ်ၵေႃႈ လွတ်ႈၽေးၼႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေး ၵႂႃႇၵေႃႈ လွတ်ႈၽေး မႃးၵေႃႈ လွတ်ႈၽေး ဢၼ်ၼႆႉၵေႃႈ လီဢၢမ်းၵၼ်ၼႃႇ။ ၶႂ်ႈတိူဝ်ႉထီႇၶႃႈဢေႃႈ ပေႃႈလုင်း မႅၼ်ႈၶႃႈ ၶႂ်ႈတိူဝ်ႉထီႇၵူႈၵေႃႉၼႃႇ။ ၵူၼ်းဝၼ်းၽတ်း ၸႂ်ႉမၢႆၽူင်းၸိူင်ႉႁိုဝ်ၶႃႈၼႃႇ။ ၵူၼ်းဝၼ်းၽတ်းၼေႃႈ ၵူၼ်းဝၼ်းၽတ်းၼႆႉ 659 ႁႂ်ႈၼႆၵႃႈ 659 ၵမ်းၼႆႉ 0989349975 ၸႂ်ႈလႅဝ်ၶႃႈ။ ပၢႆပဵၼ်ႁႃႈၼႆႉ ပေႃးပၢႆပဵၼ်ႁႃႈၼႆႉ မီးသတိၼႃႇ 75 ၵေႃႈလႆႈ 75 ၵေႃႈလႆႈၼႃႇ။ 0988436986 ၸႂ်ႈလႅဝ်ၶႃႈ ၸႂ်ႈလႅဝ်။ ပေႃးဢဝ်ႁူၵ်းဝႆႉတၢင်းပၢႆၵေႃႈ ႁႃငိုၼ်းၵေႃႈႁႃငၢႆႈ ၸၢႆႇၵေႃႈၸၢႆႇၼမ်ၼၼ်ႉၼႃႇ။ မိူၼ်ပေႃႈသြႃႇၼႆႉ ၸႂ်ႉဢဝ်ႁူၵ်းဝႆႉတၢင်းပၢႆလၢႆလၢႆၼႃႇ။ ငိုၼ်းၼႆႉ လႆႈၵူႈဝၼ်းဢႃႉ ၸၢႆႇၵူႈဝၼ်းဢႃႉ။ 09166868 287 ဢၼ်ၼႆႉတႄႉလီၶႃႈ။ ငိုၼ်းၵွၼ်ႈယႂ်ႇ 287 ၼႆႉ ဢၼ်ၼႆႉမီး 828 ဢၼ်ၼႆႉ ၵႆႉတိူဝ်ႉထီႇ ဢၼ်ၼႆႉတႄႉ 828။ ဢေႇၵၸႆးၼႃႇ သုဝၼ်း ၼၢင်းထုၼ်း လုင်းတႃႉ 0617764812 ႁႃမႂ်ႇလႃႈ။ ဢၼ်ၼႆႉပိူၼ်ႈလီၸႂ်ႉ ဢဝ်ပႅတ်ႈႁေ ဢဝ်ပႅတ်ႈလႄႈၵေႃႈ ႁႃမႂ်ႇၼႃႇ ၼၢင်းထုၼ်း လုင်းတႃႉ။ ၼၢင်းၼူၼ်း လုင်းဢေႃး 095084597 ဢၼ်ၼႆႉႁႃမႂ်ႇၼႃႇ ၼၢင်းၼူၼ်းၼႆႉႁႃမႂ်ႇၼႃႇ။ ပိူဝ်ႇထူဝ်းဢမ်ႇလီ 0624896887 ဢၼ်ၼႆႉလီဢႃႈ ၸႂ်ႈလႄႈၶႃႈ။ 0990844 လႄႈၵေႃႈ 454။ ၼၢႆးဝိထုၼ်း ၼၢႆးဝိထုၼ်း ၼၢႆးဝိထုတ်ႉၼေႃႈ။ ဢၼ်ၼႆႉမီး 08 ၼႃႇ ႁႃမႂ်ႇၶႃႈ။ 0886695253 ၸႂ်ႈလႄႈၶႃႈ။ ၸၢႆးၵျေႃႇ လႃႈသဵဝ်ႈ။ ဢၼ် 0858851968 ဢူဝ်ႈ ၼႆႉၶႅမ်ႉၸႃႉၼႃႇ ၶႅမ်ႉၸႃႉ ဢၼ်ၼႆႉၶႅမ်ႉၸႃႉ လီဢႃႈၼႆႉ။ 093-593-3616 ၸၢႆးဝၼ်း ၶႅမ်ႉဢႃႈၼႆႉ ၸၢႆးဝၼ်းၶႅမ်ႉ ၸၢႆးဝၼ်း ဝၼ်းဢင်းၵၢၼ်းၼႃႇ ၶႅမ်ႉဢႃႈၶႃႈ။ ၸႂ်ႈလႄႈ ၸႂ်ႈၼႄႇ တေႃႇၸူဝ်ႈတေႃႇပၢၼ် ၸႂ်ႈၼႄႇ ၶႅမ်ႉၼႃႇ ပေႃးမီး 59 ၼႆ လွတ်ႈၽေးလီၼႃႇ။ ၼႃႇ 59 ၼႆႉ လွတ်ႈၽေး၊ 93 ၼႆႉၵေႃႈ ပႃးၼႂ်းဢၼ်ၵႆႉပွၵ်ႈထီႇၼၼ်ႉၼႃႇ။ 09664556397။ ၼႆႉၵေႃႈ မီး 39 လူး။ ၸၢႆးၶႆႇမိူင်း ၼႆႉၵေႃႈ လီယဝ်ႉ ၸိူဝ်းၼႆႉၼႃႇ။ တူၺ်းမၢႆၽူင်းႁႂ်ႈၵွၼ်ႇၼႃႇ။ 0841957415 ဢၼ်ၼႆႉ ၸႂ်ႉလႆႈၶႃႈ။ 09268276921 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 0623795542 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ပေႃးသူၸဝ်ႈႁႃမႂ်ႇ ပေႃးၶႂ်ႈမႃးသိုဝ်ႉတီႈလုင်းသြႃႇၼႆႉ လုင်းသြႃႇၶၢႆဢၼ်ၼႆႉ ၶၢႆမၢႆၽူင်း ၶၢႆမၢႆၽူင်းဢၼ်လီၼႃႇ လီၵူႈတူဝ်။ မၢင်ၵေႃႉၼႆႉ ၵႂႃႇႁႃၸွမ်းလၢၼ်ႉၸွမ်းသႅင် မၼ်းမီးၶၢဝ်းယၢမ်း ၵေႃႈထူဝ်းမႃးသင်ႇသိုဝ်ႉ ပႃႇသႃႇတေသူင်ႇပႆသၼီးပၼ်ၼႃႇ တေလႆႈဢၼ်လီၵမ်းလဵဝ်။ ပေႃးၶႂ်ႈတိူဝ်ႉထီႇသၢမ်တူဝ် တေလႆႈဢဝ်သင် ယူႇတၢင်းပၢႆ ႁႃႈတူဝ် ႁႃႈတူဝ်လဵဝ်ၵူၺ်း ယူႇတၢင်းပၢႆ။ ၵူၺ်းၵႃႈ ၼႂ်းမၢႆၽူင်းၼႆႉ ၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ တေလႆႈမီး 28 78 39 ၼၼ်ႉၼႃႇ တေလႆႈမီးဢၼ်ပႃႇသႃႇလၢတ်ႈမိူဝ်ႈၵႆႈၼၼ်ႉၼႃႇ 828 878 935 ၼႃႇ တေလႆႈမီးဝႆႉၼႃႇ။ ပေႃးႁဝ်းဢမ်ႇမီးတင်းမူတ်းၵေႃႈ တေလႆႈမီး 28 78 39 မၼ်းတေလႆႈမီးၼႆႉ။ ပေႃးမီးၸိူင်ႉၼႆ ၸင်ႇၵွႆႈတိူဝ်ႉ။ ၵူၺ်းၵႃႈ တၢင်းပၢႆတႄႉ လူဝ်ႇပဵၼ်တူဝ်ႁႃႈ၊ ပၢႆတႄႉတႄႉၼႆႉ လူဝ်ႇပဵၼ်တူဝ်ႁႃႈ။ 0989349977 5 ၸႂ်ႈလႅဝ်ႉၼႆၵေႃႈ ပေႃးဝႃႈ ဢၼ်တီႈဢမ်ႇပေႃးၶႅမ်ႉၼႆႉ 34 ၼႆႉၼႆႉ 34 43 ၼႆႉ ပိူၼ်ႈဝႃႈ ပွင်ႇလႆႈလႃႇ ပိူၼ်ႈၼႆႉ ဝႃႈၸေး ဝႃႈၸွတ်ႇ ဝႃႈၸွတ်ႇ ဝႃႈၸေးၼႃႇ ပိူၼ်ႈႁွင်ႉဝႃႈ သူပ်း ပၢၵ်ႇၸႃႉသဵင်ၸၢင် ဝႃႈသိုဝ်ႈတိုဝ်ႉၸၼ်ၼၼ်ႉၼႃႇ ၽႃႇမႆႉဝေႇတႃႇၼၼ်ႉၼႃႇ ပေႃးမီး 34 43 ၼႆႉ မၼ်းၵႆႉဝႃႈသိုဝ်ႈပိူၼ်ႈ ပေႃးတေလၢတ်ႈထႅင်ႈၵေႃႈ သတိၼၼ်ႉၼႃႇ သတိ သတိ ႁဵတ်းႁိုဝ်လၢတ်ႈၼႃႇ ဢမ်ႇပဵၼ် ပၢႆပဵၼ်ႁႃႈ ပေႃးပၢႆပဵၼ်ႁႃႈၼႆ တိုၼ်းၶႅမ်ႉဢႃႉၼႃႇ မီးသတိလူးၼႃႇ ၼႆႉၵေႃႈ ၸႂ်ႈလႄႈ 0629175162 ၸႂ်ႈလႄႈၶႃႈ။ 0627201192 ဢၼ်ၼႆႉ ႁႃမႂ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 52 ၼႆႉၼေႃႈ၊ သိတ်ႉငႃးလီလေးသႄႇ သိတ်ႉၶႅဝ်ႈလီလေးသႄႇ သိတ်ႉ ၵိုတ်းတူဝ်သီႇၼေႃႈ။ ၼိုင်ႈ သွင် သၢမ် သီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 52 ၼႆႉၼႃႇ ၵေႃႈမီးၵျူဝ်ႇႁႃႉ ၵျူဝ်ႇဢမ်ႇလီပီၼႆႉ။ တီႈယူႇ ၸၢင်ႈလႆႈၶၢႆႉ၊ ၼႃႈၵၢၼ် ၸၢင်ႈလူႉ၊ တၢင်းၵူၼ်းလူင် ဢမ်ႇမႅၼ်ႈၵၼ်၊ ၼႃႈႁိူၼ်းသုၵ်ႉသၵ်ႉ ၼႃႇ။ ဢပျတ်ႈမီးၸိူင်ႉၼႆ။ ၼိုင်ႈ ထုၵ်ႇတၢင်းၵူၼ်းလူင်၊ သွင် လႆႈၶၢႆႉတီႈယူႇ၊ သၢမ် ၼၼ်ႉၵေႃႈ ၾႆးမႆႈတီႈယူႇ၊ သီႇ ၼႃႈႁိူၼ်းသုၵ်ႉသၵ်ႉ၊ ႁႃႈ တၢင်းပေႃႈလဵင်ႉမႄႈလဵင်ႉ တၢင်းၵူၼ်းလူင် ဢမ်ႇမႅၼ်ႈၵၼ် ဢမ်ႇထုၵ်ႇၵၼ်။ ပၼ်ႁႃတေမီးမႃး။ ပေႃးဢမ်ႇၶႂ်ႈမီးပၼ်ႁႃၼႃႇ လူဝ်ႇၼႅတ်ႈပႆတဵၼ်းၸူႇ တဵၼ်းႁႄႉၽေး။ ပေႃးတေၼွၼ်းၵေႃႈ ဝႆႈၽြႃးႁႂ်ႈ ၶၢမ်ႇသိၼ်ႁႃႈႁႂ်ႈ ၽေၵေႃႈသူႇႁႂ်ႈ ၸင်ႇၵွႆႈၼွၼ်း။ ပေႃးတိုၼ်ႇမႃးၵေႃႈ ဝႆႈၽြႃးႁႂ်ႈ ၶၢမ်ႇသိၼ်ႁႃႈႁႂ်ႈ ၽေၵေႃႈသူႇႁႂ်ႈ ၸင်ႇၵွႆႈၵႂႃႇႁဵတ်းၵၢၼ်။ ၵူၼ်းတီႈၸူႇဢမ်ႇလီၼႆႉ ႁဵတ်းၸိူင်ႉၼႆ မၼ်းတေၸွႆႈလႆႈ။ ယႃႇပေလိုမ်းၼႃႇ ၵၢင်ၶမ်ႈပွၵ်ႈ ၵၢင်ၼႂ်ပွၵ်ႈ ဝႆႈၽြႃး ဢေႃးၵႃႇသၵႃႇယၵမ်ႇ ဢေႃးၵေႃႈ ၶၢမ်ႇသိၼ်ႁႃႈ ၶၢမ်ႇသိၼ်ႁႃႈၵေႃႈ ဝႆႈၵေႃႈသူႇႁႂ်ႈ ၸင်ႇၵွႆႈၵႂႃႇႁဵတ်းၵၢၼ်။ ပေႃးတေၼွၼ်းၵေႃႈ ဢေႃးၵႃႇသၵႃႇယၵမ်ႇ ဢေႃးၵေႃႈ ၶၢမ်ႇသိၼ်ႁႃႈ ဝႆႈၵေႃႈသူႇ ပေႃးဝႆႈၵေႃႈသူႇ ဢဝ်ငၢႆႈၼွၼ်းႁႂ်ႈၼႆႉ မၼ်းၸွႆႈႁဝ်းလႆႈဢႃႈ ၼႃႇ။ ၵူၼ်းဢၼ်ၶၢမ်ႇသိၼ်ႁႃႈ ၵၢင်ၶမ်ႈၵၢင်ၼႂ်ၼႆႉ ၵုသူဝ်ႇယႂ်ႇၵႄႈၼႃႇ ၵုသူဝ်ႇယႂ်ႇၵႄႈ။ 0946266892 8 ဢၼ်ၼႆႉ ၸႂ်ႉလႄႈၶႃႈ။ 0666189568 ဢၼ်ၼႆႉ ႁႃမႂ်ႇၼႃႇ။ 06 ၼႆႉ ပဵၼ်ၵူဝ်လိူဝ်ပိူၼ်ႈၼေႃႈ။ 06 ၼႆႉ 06 ၼႆႉၼႃႇ ငိုၼ်းၵေႃႈႁူဝ်ႈ ၸိုဝ်ႈသဵင်ၵေႃႈလူႉ ၽုင်းတၶူဝ်းၵေႃႈတူၵ်း ယေႃးၵႃႇၵေႃႈၼမ် ၼႃႈႁိူၼ်းၵေႃႈဢမ်ႇလီ တၢင်းႁၵ်ႉၵေႃႈဢမ်ႇလီ ၵၢၼ်ငိုၼ်းၵေႃႈဢမ်ႇလီၼႃႇ။ 06 ၼႆႉၼႃႇ 06 တင်း 60 ၼႆႉ ပဵၼ်ၵူဝ်လိူဝ်ပိူၼ်ႈၼေႃႈ။ ၼႂ်းတူဝ်ၼပ်ႉ ၵူႈၸိူဝ်ႉၸိူဝ်ႉၼႆႉ လီၵူဝ်လိူဝ်ပိူၼ်ႈၼေႃႈ။ 06 ၼႆႉ 06 ၵေႃႈၵူဝ် 60 ၵေႃႈၵူဝ် ပဵၼ်ၵူဝ်လိူဝ်ပိူၼ်ႈ။ ၵွပ်ႈဝႃႈမၼ်း ဢပျတ်ႈမၼ်းယႂ်ႇ ၵေႃႈၽႂ်ၸႂ်ႉၼႆႉ ဢပျတ်ႈမၼ်းယႂ်ႇ။ ၵမ်းၼႆႉ ပေႃးၸႂ်ႉၼႆႉ တေႁၼ်ဢၵျူဝ်း ပေႃးၽႂ်ၸႂ်ႉၼႆႉ တေ မၼ်းမီးသင်လီၼၼ်ႉၼႃႇ ၵႂၢမ်းတႆးဝႃႈ မီးသင်လီၼႃႇ။ 0615789298 ၼႃႇ လႆႈၶႃႈ ၸႂ်ႉလႆႈ။ ပေႃးသူၸဝ်ႈ ၶႂ်ႈမီးငိုၼ်း ၶႂ်ႈမီးသတိ ပေႃးၵႂႃႇသိုဝ်ႉမၢႆၽူင်းၼႆႉ ပိူၼ်ႈဢဝ် 5 ဝႆႉတၢင်းလင်သုတ်းလႄႈ ဢဝ် 5 ဝႆႉတၢင်းလင်သုတ်းၼႃႇ။ ပေႃးၸိူင်ႉၼၼ် ၸင်ႇသူၸဝ်ႈတေပဵၼ်ၵူၼ်းမီးငိုၼ်းၼႃႇ။ မႃးႁဵတ်းၵၢၼ်မိူင်းထႆးၼႆႉ 6 လိူၼ် 3 ပီ မီးငိုၼ်းမီးၶမ်း မီးၵဵပ်းမီးႁွမ် မီးငိုၼ်းမီးၶမ်း မီးၵဵပ်းမီးႁွမ် မီးတွမ်မီးၸု လႆႈသိုဝ်ႉၶမ်း လႆႈသိုဝ်ႉမဵဝ်းမဵဝ်းၼၼ်ႉၼႃႇ။ ပေႃးမၢႆၽူင်းတၢင်းလင်ပဵၼ်တူဝ် 5 ၼႆႉ ၸႃႉလိူဝ်ပိူၼ်ႈဢႃႈ။ 59 95၊ 45 54၊ 65 56၊ 35 65၊ 85 95၊ 15 ဢီႈသင်ၵေႃႈယဝ်ႉ ပေႃးပဵၼ်တူဝ် 5 ၼႆႉ ဢဝ်ဝႆႉတၢင်းလင်သုတ်းဢႃႈ သူၸဝ်ႈတေမီးငိုၼ်း။ မႃးယူႇမိူင်းၼႆႉၵေႃႈမီးငိုၼ်း၊ မိူဝ်းယူႇမိူင်းႁဝ်းၵေႃႈမီးငိုၼ်း၊ ယူႇမိူင်းလႂ်ၵေႃႈမီးငိုၼ်း။ တီႈဢၼ်ထွမ်ႇလၢႆးၵၢၼ်လုင်းသြႃႇၼႆႉၼႃႇ ႁဵတ်းၸွမ်းတီႈလုင်းသြႃႇလၢတ်ႈၼႆႉလႄႈ မီးငိုၼ်းၼႃႇ။ သူၸဝ်ႈထွမ်ႇမႃး သူၸဝ်ႈလႆႈဢၵျူဝ်း။ ပေႃးသူၸဝ်ႈၸႂ်ႉ โทรศัพท์ ဢၼ်ၼႆႉ ၵႂၢမ်းထႆးပိူၼ်ႈဝႃႈ โทรศัพท์ ၵႂၢမ်းတႆးၼႆႉဝႃႈ ၸၢၵ်ႈလၢတ်ႈ၊ ၵႂၢမ်းမၢၼ်ႈၼႆႉဝႃႈ ၽူင်းၼႃႇ။ ၼမ်ႇပၢတ်ႈၽူင်းသူၸဝ်ႈၼႆႉ တူဝ်တၢင်းလင်သုတ်းၼႆႉ ပဵၼ်တူဝ် 5 ၼႃႇ။ ပေႃးသူၶႂ်ႈမီးငိုၼ်းၵေႃႈ မႂ်ႇသုင်ၶႃႈ ပေႃႈသြႃႇ။ 0949578910 ဢၼ်ၼၼ်ႉလီ 10 ၼႆႉ 10 ၼႆႉ ပဵၼ်ၵူၼ်းတႃမွတ်ႇ ဝႃႈၵႂႃႇဝႆႉတၢင်းပၢႆၼႆႉ ႁႅင်းၼႆႉပဵၼ်တႃမွတ်ႇ၊ 1 ၼႆႉပဵၼ်သၢႆလႅင်းဢႃႈ၊ 1 ၼႆႉပဵၼ်တႃဝၼ်းဢႃႈ၊ 1 ၼႆႉပဵၼ် သုရိယ တႃဝၼ်းၼႆႉ ၵမ်းလဵဝ် 1 ၼႆႉ။ ပေႃးဢဝ် 0 ၵႂႃႇၸပ်းသႂ်ႇ ပေႃးၼႆ သၢႆလႅင်းၼၼ်ႉ လပ်းသိင်ႇၵႂႃႇ ၽိတ်းၽိတ်းပႅတ်ႈလႄႈ၊ လပ်းသိင်ႇၽိတ်းပႅတ်ႈလႄႈ။ ပေႃးၸိူင်ႉၼၼ် ပိူၼ်ႈႁွင်ႉဝႃႈ မၢႆၽူင်းတႃမွတ်ႇၼႃႇ၊ မၢႆၽူင်းတႃမွတ်ႇ။ ဢၼ်ၼႆႉ 8 ႁေၼႃႇ၊ လၢဝ်ၶမ်းမိူင်းပၼ်ႇ ၵေႃႈသိုဝ်ႉမႂ်ႇၼႃႇလုၵ်ႈၼႃႇ၊ တေလႆႈၵျႃႉၵျႃႉ တေလႆႈၵျႃႉၵျႃႉ ၵျႃႉလိူဝ်ၵဝ်ႇ။ တထွင်ႇတူင်ႇယႃႇတူင်ႇသႄႈသိတ်ႉ၊ မိူဝ်ႈလဵဝ်ၼႆႉ တထွင်ႇတူင်ႇယႃႇသိတ်ႉသႄႈငႃး လႆႈၵႃႈႁိုဝ်။ တထွင်ႇတူင်ႇယႃႇတူင်ႇသႄႈသိတ်ႉ၊ တထွင်ႇတူင်ႇယႃႇတူင်ႇသႄႈသိတ်ႉ၊ တထွင်ႇတူင်ႇယႃႇသိတ်ႉသႄႈငႃး မီး 2 တင်း 5 မီး 7 မီး 7 ဢၼ်ၼႆႉၵေႃႈ သမ်ႉမီး 7။ ဢသၢၵ်ႈလႆႈ 47 ၶဝ်ဝႃႈၼႆ ၸၢႆးပႃႉ ၸၢႆးပႃႉၼႆႉ ဢသၢၵ်ႈလႆႈ 47 သမ်ႉၵိူတ်ႇဝၼ်းတိတ်ႉၼေႃႈ ဝၼ်းတိတ်ႉ သိုတ်ႉငၢႆႈလီလႄႈသေ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၸၢႆးပႃႉၵေႃႈ မီးၵျူဝ်ႇႁိုဝ်ၼႃႇ၊ ပီႈၼႆႉၵျူဝ်ႇဢမ်ႇလီ တႆးတဵၼ်းၵျူဝ်ႇ တႆးတဵၼ်းႁႄႉၽေး။ ယဝ်ႉၵေႃႈ ပီႈၼႆႉၸၢင်ႈမီးယေႃးၵႃႇ ၸိူင်ႉၼႆ ပီႈၼႆႉၼႃႇ။ ပၢႆးယူႇလီႁဝ်းၵေႃႈ လုမ်းလႃးတူဝ်လီလီၼႃႇ။ ယႃႇပေၵႂႃႇလဵၼ်ႈၼမ်ႉ ယႃႇပေၵႂႃႇၶီႇႁိူဝ်းၼႃႇ။ ပိူၼ်ႈၵႂႃႇလႄႇၼမ်ႉတူၵ်း ၼမ်ႉတူၵ်းတၢတ်ႇ ၼမ်ႉႁူၺ်ႈၼမ်ႉႁွင်ႈ ၵႂႃႇတီႉပႃ ၵႂႃႇႁႃလႄႇ ၸိူင်ႉၼႆ ႁၢမ်ႈၵႂႃႇၸွမ်းၼႃႇ။ ယႃႇပေၵႂႃႇလႃးလႃး မီးၽေးတီႈၼမ်ႉ။ ပိူၼ်ႈၵႂႃႇၶီႇႁိူဝ်း ႁဝ်းၵေႃႈဢမ်ႇလူဝ်ႇၶီႇ။ ပိူၼ်ႈတူၵ်းၼမ်ႉၵမ်း ႁဝ်းတူၵ်းၼမ်ႉ။ ၽေးမီးတီႈၼမ်ႉၼၼ်ႉၼႃႇ။ ပေႃးပိူၼ်ႈလဵၼ်ႈၼမ်ႉသၢင်းၵျၢၼ်ႇၵေႃႈ ယႃႇပေၵႂႃႇလဵၼ်ႈၼမ်ႉပိူၼ်ႈၼႃႇ။ ယူႇၼႂ်းႁိူၼ်းႁႂ်ႈတူၺ်းဢဝ်ၵေႃႈလႆႈ။ ပေႃးၵႂႃႇလဵၼ်ႈၼမ်ႉသၢင်းၵျၢၼ်ႇၼႆ ပိူၼ်ႈမႃး ပိူၼ်ႈပဵၼ်ၼၢဝ် ႁဝ်းမႃးပဵၼ်ၼၢဝ်ပဵၼ်ၶႆႈၼႆ ပိူၼ်ႈဢဝ်ၼမ်ႉသၢတ်ႇၸွမ်းတၢင်း ႁဝ်းဢမ်ႇၸဵပ်း ပိူၼ်ႈဢမ်ႇၸႂ်ႈ ပိူၼ်ႈၸဵပ်း ႁဝ်းၸဵပ်း။ မၢင်ပွၵ်ႈၵေႃႈ ၵိူတ်ႇၽေးၵိုင်ႉၵၢင်ႉၼႃႇ ပေႃးဝႃႈၸူမ်လီၼႃႇ။ တႆးတဵၼ်းၸူဝ်ႇ တႆးတဵၼ်းႁႄႉၽေး ပဵၼ်ၵူၼ်းဝၼ်းၸၼ် 0991737956 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ ပိူၼ်ႈၸႂ်ႉ 37 73 ၼႆႉ ပိူၼ်ႈၸႂ်ႉတုၵ်ႉၶၼႃႇ။ ၵူၼ်းၸႂ်ႉ 37 73 ၼႆႉ တုၵ်ႉၶတူဝ် တုၵ်ႉၶၸႂ် ထူၼ်ႈ ႁဵတ်းၵၢၼ်ႁိုဝ်လႆႈၶႂ်ႈယွႆႈ တိၼ်ၵူၼ်ပေႃးဢမ်ႇႁႅင်း တိၼ်သိူဝ်ပေႃးဢမ်ႇႁႅင်း ပိူၼ်ႈၵေႃႈတိုၵ်ႉလၢဝ် မၼ်းမီးမဵတ်ႉတႃႇ ပေႃးလႆႈတုၵ်ႉၶ သမ်ႉၺႃးလႃႇ ပေႃးလႆႈတုၵ်ႉၶ သမ်ႉၺႃးလႃႇ ပၢႆသိူဝ်တူၵ်းၸၢၼ်း သမ်ႉဢဝ်မႆႉၵၢၼ်းၸွမ်းပုင်ႈ ဢၼ်ၼၼ်ႉၼႃႇ ပိူၼ်ႈဝႃႈၼၼ်ၼႃႇ တုၵ်ႉၶသမ်ႉ တုၵ်ႉၶသမ်ႉသမ်ႉၼႆၼေႃႈ။ 09778911639 ဢၼ်ၼႆႉ ၸႂ်ႈလႄႈၼႃႇ။ ပေႃးၶႂ်ႈမီးလၢပ်ႈတေႃႇလွင်း တေလႆႈႁဵတ်းႁိုဝ်ဝႃႈ ပေႃးတေႃႇလွင်းၵိၼ် ၵူၼ်းတေႃႇလွင်းၼႆႉ လူဝ်ႇလႆႈမီးပႅတ်ႇသၢမ်တူဝ်ၼႃႇ။ ၵူၼ်းတေႃႇၽၢႆႉၼႆႉ ၼႂ်းမၢႆၽူင်းႁဝ်းၼႆႉ တေလႆႈမီးပႅတ်ႇသၢမ်တူဝ် ၵူႈၵေႃႉဢႃႉ။ ပေႃးၽႂ်တေၵႂႃႇတေႃႇလွင်း ၵႂႃႇတေႃႇၽၢႆႉ ၵႂႃႇတေႃႇၵိၼ်ၵေႃႈ ၶွင်ဝႃႇသၼႃႇၽႂ်ဝႃႇသၼႃႇပၼ်ႇၼေႃႈ၊ ဝႃႇသၼႃႇၽႂ်ဝႃႇသၼႃႇမၼ်း လွင်ႈလွင်းတေႃႇလွင်းၼႆႉၼႃႇ။ ၵူၺ်းၵႃႈ ပေႃးတေပဵၼ်ၵူၼ်းလွင်းၼႆႉ တေလႆႈမီးပႅတ်ႇသၢမ်တူဝ်ၼႃႇ၊ 8 3 24။ ၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ တေလႆႈမီးပႅတ်ႇသၢမ်တူဝ်။ ပေႃးဢမ်ႇမီးပႅတ်ႇသၢမ်တူဝ်ၼႆ ယႃႇပေၵႂႃႇလွင်း မၼ်းပေႉပိူၼ်ႈ ပေႉၽွင်ႈ ပေႉၽွင်ႈၼၼ်ႉၼႃႇ ပေႉ မၢင်ပွၵ်ႈဢႃႉ။ တႄႇဝႃႈ ပေႃးမီးပႅတ်ႇသၢမ်တူဝ်ၼႆ 8888 ၼႃႇ၊ ပႅတ်ႇၼႆႉ ႁႂ်ႈမီးသၢမ်တူဝ်ၼႃႇ။ သိုဝ်ႉငၢႆႈၼႃႇ ၵႂႃႇႁႃသိုဝ်ႉငၢႆႈၼႃႇ။ မွၵ်ႇသဵဝ်ႈၶၢဝ် ထၢမ်မႃးတင်းပိူဝ်ႇၼႃႇ မွၵ်ႇသဵဝ်ႈၶၢဝ်ၼႃႇ မႂ်ႇသုင်ၶႃႈ။ ပေႃးၶႂ်ႈမီးလၢပ်ႈ ႁဵတ်းႁိုဝ် ၼႆလႄႈ လၢတ်ႈဢဝ်ၼေႃႈ။ ပေႃးၶႂ်ႈႁပ်ႉၶူးၵႃႈႁိုဝ်ၼႃႇ ထၢမ်မႃးတင်းပိူဝ်ႇၼႃႇ မွၵ်ႇသဵဝ်ႈၶၢဝ် 09443663778 ဢၼ်ၼႆႉ ဢဝ်ပႅတ်ႈၼႆႉၼႃႇ ယႃႇပေၸႂ်ႉ။ 37 ၼႆႉ တုၵ်ႉၶတူဝ် တုၵ်ႉၶၸႂ် ၸႂ်တုၵ်ႉၶ တူဝ်တုၵ်ႉၶ ယႃႇပေၸႂ်ႉ။ 37 ဢဝ်ပႅတ်ႈႁေ ယႃႇပေၸႂ်ႉလႃးလႃး။ ၵူၼ်းၸႂ်ႉ 37 ၼႆႉၼႃႇ ၽေးၵေႃႈၼမ်ၼႃႇ ၽေးၼမ်ၼႃႇ။ ၵႂႃႇသိုဝ်ႉမႂ်ႇ ပေႃးၵႂႃႇသိုဝ်ႉတၢင်ႇတီႈ ဢမ်ႇလႆႈ မႃးသိုဝ်ႉတီႈပေႃႈသြႃႇၼႆႉ ၼမ်ထူၼ်ႈဢဝ် ပိူဝ်ႇထူဝ်းၶၢႆ 06565775436 ဢၼ်ၼႆႉၸႂ်ႈလႄႈၼႃႇ ၸႂ်ႈလႄႈ 0942983098 ဢၼ်ၼႆႉႁႃမႂ်ႇ။ တေသိုဝ်ႉပိူဝ်ႇသင်ၶႃႈ သိုဝ်ႉပိူဝ်ႇသင်ၵေႃႈလႆႈ ႁႂ်ႈသုၼ်မီးတူဝ်လဵဝ်ၼႃႇ။ ၶႂ်ႈသိုဝ်ႉသင်ၵေႃႈသိုဝ်ႉ ႁႂ်ႈသုၼ်မီးတူဝ်လဵဝ်။ ယဝ်ႉၵေႃႈ တူဝ်တၢင်းလင်သုတ်း ႁႂ်ႈပဵၼ်တူဝ်ႁႃႈၼႃႇ။ ၵႃႈၼႆႉၵေႃႈလႆႈဝႃႈ မိူဝ်ႈဝႃး ဢမ်ႇမိူၼ်ၼႆ မိူဝ်ႈၼႆႉ တေသိုဝ်ႉပိူဝ်ႇသင်ၶႃႈ။ 098 911 132103 ဢဝ်ပႅတ်ႈႁေ ႁႃမႂ်ႇၵႂႃႇ။ ယႃႇပေၸႂ်ႉၸိူင်ႉၼႆ။ ပေႃးသူၸဝ်ႈၸႂ်ႉဝိူဝ်းၸိူင်ႉၼႆလႄႈ တုၵ်ႉၶ။ ယူႇမိူင်းထႆးလႆႈ ပိူၼ်ႈမႃးမိူင်းထႆးပဵၼ် 3 ပီ ပိူၼ်ႈပူၼ်ႉတုၵ်ႉၶ။ သူမႃးမိူင်းထႆးၼႆႉ 3 ပီ သူၵေႃႈတုၵ်ႉၶ တုၵ်ႉၶ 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 ႁဵတ်းၼၼ်ၼႃႇ ဢမ်ႇပူၼ်ႉတုၵ်ႉၶဢီႈပွၵ်ႈ။ ပေႃးသူၸဝ်ႈၸႂ်ႉ 13 ဝႃႈ 31 ဝႃႈ 21 ဝႃႈ 12 ဝႃႈ 18 ဝႃႈ 81 ဝႃႈ 37 ဝႃႈ 73 ဝႃႈ 67 ဝႃႈ 76 ဝႃႈ ၸိူင်ႉၼႆ။ ပေႃးၸႂ်ႉၸိူင်ႉၼႆၼႆႉ ဢမ်ႇပူၼ်ႉတုၵ်ႉၶလႆႈပွၵ်ႈ မၼ်းတေတုၵ်ႉၶတိၵ်းတိၵ်းဢႃႈ။ တႅမ်ႈဝႆႉၵေႃႈလႆႈ တႅမ်ႈဝႆႉၼႂ်းပပ်ႉဝႃႈ ပေႃးၸႂ်ႉတူဝ်ၼပ်ႉ 13 31 12 21 18 81 67 76 37 73 ၼႆႉ ထႅင်ႈ 3 ပီၵေႃႈ ဢမ်ႇပူၼ်ႉတုၵ်ႉၶဝႃႈ လုင်းသြႃႇမိူင်းလီဝႃႈၼႆ တႅမ်ႈဝႆႉလႄႈ။ ပေႃးထႅင်ႈ 3 ပီ ႁဝ်းၶိုၼ်းမႃးႁူပ်ႉၵၼ် ၸႂ်ႈဢမ်ႇၸႂ်ႈ တႃႉၵၼ်ၼႃႇ ႁတ်းတႃႉႁူဝ်ပၢၵ်ႇၼႃႇ ႁတ်းတႃႉႁူဝ်ပၢၵ်ႇ တႅမ်ႈဝႆႉလႄႈ တႅမ်ႈဝၼ်းထီႉဝႆႉ ပေႃႉထၢတ်ႈပုင်ႇႁဝ်းဝႆႉလႄႈ။ ႁဝ်းပဵၼ်ၵူၼ်းလၢတ်ႈ ပေႃးၽႂ်ၸႂ်ႉတူဝ်ၼပ်ႉ 12 21 13 31 18 81 27 72 37 73 67 76 ပေႃးၸႂ်ႉၵႃႈၼႆႉၼႃႇ မီးႁႂ်ႈၵူႈငၢႆႈၵေႃႈ တုၵ်ႉၶၼႃႇဝႃႈ ဢမ်ႇၵျေႃႇလႆႈႁႂ်ႈပေႃး ၸိူဝ်းၼႆႉ ပိူၼ်ႈပၼ်ၸႂ်ႉ ယႃႇပေၸႂ်ႉ။ ၸႂ်ႉဢၼ်တီႈလွတ်ႈၽေးမၼ်းၼႃႇ ၸႂ်ႉဢၼ်တီႈလီလီမၼ်းၼႃႇ ႁႂ်ႈလီတေႃႇတူဝ်ႁဝ်း ပၢႆးယူႇလီႁဝ်းၵေႃႈ ႁႂ်ႈလီ ႁႂ်ႈယူႇလီၵိၼ်ဝၢၼ် ၵၢၼ်ငိုၼ်းၵေႃႈ ႁႂ်ႈမီးၼၼ်ႉၼႃႇ ၸႂ်ႉၸိူင်ႉၼၼ်ၼႃႇ။ ပေႃးဢၼ်ဝႃႈ ၶႅမ်ႉလိူဝ်ပိူၼ်ႈၼႆႉ မိူၼ်ၸိူင်ႉပေႃႈသြႃႇၵႆႉဝႃႈ 9559 ၼႆႉ ၶႅမ်ႉလိူဝ်ပိူၼ်ႈၼႃႇ မၢႆၽူင်းၼႆႉ ႁႅင်းလႅင်းၶႅမ်ႉ မၼ်းပၼ်သတိႁဝ်း 95 ၼႆႉ ပေႃးတေမီးၽေးၼႆ တႃႇထဝ်ႈတၢင်းဢႃႈ ႁဝ်းႁူႉတၢင်းဢႃႈ 95 ၼႆႉၼႃႇ ပေႃးႁဝ်းတေၵႂႃႇတၢင်း ႁဝ်းတေၵႂႃႇပဵၼ်ၽေးၼႆ ႁူႉတႄႇမိူဝ်ႈၵႃႈႁိူၼ်းၼႆႉ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ သမ်ႇၽၢတ်ႇၽိသဵတ်ႇ ၶၢတ်ႈၵၢၼ်မႅၼ်ႈယမ် မၼ်းႁူႉလူင်ႈၼႃႈၼႃႇ မၼ်းႁူႉဝႆႉတၢင်းဢႃႈ 9559 ၼႆႉ 959 ၼႃႇ သိုဝ်ႉလူႇမုၼ်ၸဝ်ႈ 959 သိုဝ်ႉလူႇမုၼ်ၸဝ်ႈ 959 သိုဝ်ႉလူႇမုၼ်ၸဝ်ႈမုၼ်ၸၢင်း သိုဝ်ႉလူႇၸဝ်ႈသၢင်ႇ ၸိူဝ်းၼႆႉ လီထူၼ်ႈၼႃႇ ၵုသူဝ်ႇယႂ်ႇထူၼ်ႈၼႃႇ။ ပေႃးဝႃႈ ၸဝ်ႈသၢင်ႇၸိူဝ်းၼႆႉ ၶဝ်တေပဵၼ်ၵူၼ်း ဢၼ်ဝႃႈ တၵႃႇ ယႃႇပေႁဵတ်းၼၼ်ၼႆ တေပဵၼ်ၽေး မိူဝ်ႈၼႆႉ ယႃႇပေၵႂႃႇတၢင်းၼႆႉၼႃႇ မီးၽေးၼႆ ၶဝ်တေပၼ်သတိပိူၼ်ႈၼႃႇ။ ပေႃးဝႃႈ ၶဝ်ပဵၼ်ၵူၼ်းယူႇၼႂ်းသိၼ်ၼႂ်းထမ်းၼေႃႈ ပေႃးႁဝ်းမီးလုၵ်ႈပဵၼ်ၸဝ်ႈသၢင်ႇ ပေႃးႁဝ်းမီးပီႈၼွင်ႉပဵၼ်မုၼ်ၸၢင်း ပေႃးႁဝ်းမီးပီႈၼွင်ႉပဵၼ်မုၼ်ၸဝ်ႈၼႆ ႁဝ်းသိုဝ်ႉ 959 ၵႂႃႇလူႇၶဝ်ၸဝ်ႈၼႆ။ ၼႆႉ ၶႃႈသိုဝ်ႉမႃးလူႇၶႃႈၼႆႉ ၸဝ်ႈၸႂ်ႉၼႆလႄႈၼႆ ဢလူဝ်း ၵူၼ်းႁၵ်ႉၼမ်ထူၼ်ႈ ၵူၼ်းယူႇသေၼမ်ထူၼ်ႈ ပႃႇရမီႇပိူၼ်ႈ ၶိူဝ်းႁိူင်းပိူင်းသႂ် ႁဝ်းၵေႃႈလႆႈၵုသူဝ်ႇ ႁဝ်းသိုဝ်ႉၶွင်လီၵႂႃႇလူႇၼႃႇ 959 ၼႆႉၼႃႇ လီတႄႉတႄႉၼႃႇ 959 ႁူႉလူင်ႈၼႃႈၼႃႇ။ 093-147-9785 ဢၼ်ၼၼ်ႉ မၼ်းမီး 31 ၶႃႈ မီး 31 ၵေႃႈ မၼ်းပႆႇၶႅမ်ႉၶႃႈၼႃႇ ဢဝ်မႃးၶႃႈ။ မူၺ် ၶေႃႈႁႂ်ႈမီးၶျူၵ်ႉ ၶျူၵ်ႉလီၼႃႇ ၶေႃႈႁႂ်ႈၶျူၵ်ႉလီ။ ပေႃႈသြႃႇ ပေႃးယၢႆႉႁွင်ႈမိူဝ်ႈၼႆႉ ၸွင်ႇလႆႈၶႃႈ။ ယၢႆႉႁွင်ႈ ယၢႆႉႁွင်ႈၼႆႉ ပေႃးဢမ်ႇၸႂ်ႈဝၼ်းပႅတ်ႈၵေႃႈ လႆႈၶႃႈယဝ်ႉ။ ယႃႇပေၵႂႃႇဝၼ်းပႅတ်ႈၵူၺ်းလႃႈ လႆႈဢေႃႈ။ ၵေႃႈမိူဝ်ႈၼႆႉလႆႈၶႃႈ။ လိူၼ်ၼႆႉပဵၼ် ၸဵင် 59 မႃးၼမ်း 60 ၵမ်လီသႃႇ 37 11 ဢွၵ်ႇၵိင်ႇ 48 ထိင်ႇၸဵဝ်းယၢဝ်းၼႃႇ ၵႂၢမ်းတႆးပိူၼ်ႈဝႃႈၼၼ်။ ၸဵင် 59 မႃးၼမ်းၼႆႉ ၸဵင် 59 မႃးၼမ်းၼၼ်ႉၼႃႇ ၼႂ်းလိူၼ်ၸဵင်ၼႆႉၼႃႇ ဝၼ်းၽတ်း ဝၼ်းသဝ်ၼႆႉ ပဵၼ်ဝၼ်းပႅတ်ႈၼႃႇ ဝၼ်းၽတ်းဝၼ်းသဝ်။ ဝၼ်းၵျႃႇသပတေး ဝၼ်းၸၼေႇၼႆႉ ပဵၼ်ဝၼ်းပႅတ်ႈ ယႃႇပေၶၢႆႉႁွင်ႈ ယႃႇပေၶၢႆႉႁိူၼ်း မၼ်းပဵၼ်ဝၼ်းပႅတ်ႈၵေႃႈ မၢၼ်ႈၵေႃႈဝႃႈ ပႅတ်ႈတႃႇတႃႇၼႆႉၼႃႇ ၵူၼ်းထႆးၵေႃႈဝႃႈ ဝၼ်းသေၼႆႉၼႃႇ ၵေႃႈတေဝႃႈ ဝၼ်းလဵဝ်ၼႃႇ ႁဝ်းၵေႃႈယႃႇပေႁႅင်းႁႄႉ ပွင်ပူၼ်ႉႁႄႉဝၼ်းၼၼ်ႉၵေႃႈ ႁဝ်းၵေႃႈႁဵတ်းလႆႈၵူႈဝၼ်းၼႃႇ ႁဵတ်းလႆႈၵူႈဝၼ်း ၵႂႃႇၸဝ်ႉၸဝ်ႉ လုင်းသြႃႇၵႂႃႇၶိုၼ်ႈႁိူၼ်းမႂ်ႇပိူၼ်ႈၼႆႉ ၵႂႃႇၸဝ်ႉၸဝ်ႉ ႁႂ်ႈ လုၵ်ႉၸဝ်ႉၸဝ်ႉဝၼ်းၼၼ်ႉ မင်ႇၵလႃႇလီ။ ၵွပ်ႈပိူဝ်ႈဝႃႈ တႃႇဝၼ်းၼႆႉ လုၵ်ႉတင်ႈတႄႇ 6 မူင်းၼႆႉ ၶိုၼ်ႈလူင်းၵႂႃႇတေႃႇထိုင် 11 မူင်းပုၼ်ႉ။ ပေႃးႁဝ်းၵႂႃႇၸဝ်ႉၸဝ်ႉ ႁဝ်းၵႂႃႇၽႅတ်းၼမ်ႉမၢၵ်ႇၶွၼ်ႈႁေ ၵႂႃႇၶေႃးၸိင်ႇတႃႇမုၼိမၼ်းႁေ ႁဝ်းၵေႃႈမႃးၶိုၼ်းၵႃႈႁိူၼ်းႁဝ်းၼႃႇ။ ႁဝ်းၵေႃႈမႃးႁဵတ်းၵၢၼ်ႁဝ်းၵႃႈႁိူၼ်းထႅင်ႈ။ ပေႃးႁဝ်းၵႂႃႇ သလႃႇဝႃႈ ပိူၼ်ႈၵေႃႈဢမ်ႇလူဝ်ႇႁဝ်း ပေႃးၵႂႃႇၽႅတ်ႈၼမ်ႉမၢၵ်ႇၶွၼ်ႇ ႁဝ်းၸင်ႇတႃႇမူၼ်းၼႆႉ ႁဝ်းၵေႃႈမႃးႁိူၼ်းၶိုၼ်းၼႃႇ။ ႁဝ်းပဵၼ်သလႃႇ ႁဝ်းႁဵတ်းၼၼ် ႁဝ်းဢမ်ႇၸၢင်ႈၵႂႃႇၼင်ႈထွမ်ႇပိူၼ်ႈဢုပ်ႇ ၶိူဝ်းဝၢၼ်ႈၶိူဝ်းမိူင်း ၸိုဝ်ႈၵၢၼ်ႁဝ်း ႁဝ်းၵေႃႈ မၼ်းမႃးယူႇၵႃႈႁိူၼ်းႁဝ်းၼႆႉ ပႂ်ႉႁပ်ႉလုၵ်ႈၵႃႉ။ ပေႃးတေၶၢႆႉႁွင်ႈၵေႃႈ ပေႃႈမႄႈပီႈၼွင်ႉၶဝ် ပေႃးၶၢႆႉႁွင်ႈၶၢႆႉႁိူၼ်းၼႃႇ ဢၼ်ၼႆႉပဵၼ်ထုင်းၸၢမ်ႇမိူင်းၵျႃႇပၢၼ်ႇၼႃႇ ထုင်းၸၢမ်ႇမိူင်းၵျႃႇပၢၼ်ႇ။ လုင်းသြႃႇတေဢဝ်ၵျၢမ်းၵျႃႇပၢၼ်ႇမႃးပၼ်တႆးႁဝ်းၸႂ်ႉၵႃႈ။ ပီႈၼွင်ႉမိူင်းၵျႃႇပၢၼ်ႇၼႆႉၼႃႇ ပေႃးၶၢႆႉႁေႃၶၢႆႉႁိူၼ်း ၵႂႃႇယူႇတီႈမႂ်ႇၼႆႉ ပိူၼ်ႈဝႃႈ ၵိူဝ်ၼႆႉမျၢတ်ႈလိူဝ်ပိူၼ်ႈ။ ၵိူဝ်ၼႆႉပဵၼ်ၶုၼ်သိၵျႃးမႃးပၼ်ၵူၼ်းႁဝ်းဢႃႈၼႃႇ။ ၵိူဝ်ၼႆႉၼႃႇ ပဵၼ်ၶုၼ်ၽီၶုၼ်သၢင်မႃးပၼ်ၵူၼ်းႁဝ်းၸႂ်ႉဝႃႈ ၵိူဝ်ၼႆႉ။ ပိူၼ်ႈဢဝ်ၵိူဝ်ၼႆႉၵႂႃႇပိုၼ်ၸွတ်ႇၸွတ်ႇၸေးၸေး ႁႂ်ႈၵေႃႈ ၸင်ႇၵွႆႈပတ်ႉပတ်ႉၽဵဝ်ႈၽဵဝ်ႈ ႁႂ်ႈၶိုၼ်းဢဝ်ၼမ်ႉၵိူဝ်ၼႆႉၶိုၼ်းၽႅတ်ႈ ထႅင်ႈႁႂ်ႈ ၸင်ႇၵွႆႈယူႇႁႂ်ႈၼၼ်ႉ ၵႄႈၼႃႇဝႃႈၼႆ။ မိူင်းၵျႃႇပၢၼ်ႇၼႆႉ ပဵၼ်ႁႂ်ႈၼၼ်ႉ။ ယဝ်ႉ ပေႃးမႃးတူၺ်းမိူင်းတႆးမိူင်းၶႄႇ ၽႅတ်ႈၼမ်ႉမၢၵ်ႇၶွၼ်ႇတိၵ်းတိၵ်းၼေႃႈ၊ ဢဝ်ၼမ်ႉမၢၵ်ႇၶွၼ်ႇသႂ်ႇၼႂ်းၼမ်ႉၸဵတ်းၽၵ်းႁေၵေႃႈ ၽႅတ်ႈၼႆႉၼႃႇ။ ၼႂ်းထုင်းၸၢမ်ႇမိူင်းႁဝ်းသမ်ႉ ၼမ်ႉမၢၵ်ႇၶွၼ်ႇ ႁဝ်းယိၼ်းဢပုမ်ႇမၼ်းတႄႉ ၼမ်ႉမၢၵ်ႇၶွၼ်ႇၼႆႉ မႃးၸွမ်းၶုၼ်ႁေႃၶမ်းတႆးၵူၺ်း။ ၶုၼ်ႁေႃၶမ်းတႆးၼႆႉ တၢင်ဝွတ်ႇပႅတ်ႈဝႃႈၼႃႇ တၢင်ဝွတ်ႇ။ မႄႈဢဝ်တိၼ်သိၼ်ႈ ၸုပ်ႈသႂ်ႇၼႂ်းၼမ်ႉ ႁႂ်ႈပၼ်လၢင်ႉၼႃႈ ဢဝ်တႃဝွတ်ႇပႅတ်ႈ။ ၵႃႈၼႆႉ ၵႂႃႇၸူးၸဝ်ႈယႃႇသေႉၶိုၼ်း၊ ၸဝ်ႈယႃႇသေႉဝႃႈ ဢဝ်ၼမ်ႉမၢၵ်ႇၶွၼ်ႇတွင်းဢႃႈ ၶိုၼ်းႁၼ်ၶိုၼ်း။ ပေႃးဝႃႈ ၼမ်ႉမၢၵ်ႇၶွၼ်ႇၼႆႉ တွင်းသႂ်ႇတႃၵေႃႈ ၶိုၼ်းႁၼ်ၶိုၼ်းၼႆႉ မၼ်းၵေႃႈလိုပ်ႈမႄႈပႅတ်ႈၵမ်းလဵဝ်။ ၸင်ႇၼၼ် တင်ႈတႄႇၼၼ်ႉမႃး ပိူၼ်ႈႁွင်ႉဝႃႈ မၢၵ်ႇႁၼ် မၢၵ်ႇႁၼ်ၼႆဝႃႈ။ ၶုၼ်ႁေႃၶမ်းၼၼ်ႉၼႆႉ တႃႁၼ်ၶိုၼ်းၼႃႇၼေႃႈ၊ မီးသၢမ်တႃဝႃႈ ၶုၼ်ႁေႃၶမ်းပႃးၼႆႉၼႃႇ၊ တႃမီးသၢမ်ၶွၼ်ႇဝႃႈၼႃႇ။ ႁႃလိုပ်ႈပႅတ်ႈမႄႈႁေ ၵမ်းၼႆႉၵေႃႈ မၢၵ်ႇႁၼ် မၢၵ်ႇႁၼ်ၼႆ။ ၵႂၢမ်းတႆးသမ်ႉ မၢင်တီႈဝႃႈ မၢၵ်ႇႁၢၼ်ၼႆၼႃႇ သႂ်ႇဢပွတ်းထႅင်ႈၼႃႇ။ မၢင်တီႈသမ်ႉဝႃႈ မၢၵ်ႇၶွၼ်ၼႆ တႃမီးသၢမ်ၶွၼ်ၼႃႇၼေႃႈ။ တႃၶွၼ်ၼၼ်ႉ ပဵၼ်တႃၼႂ်းၵၢင်ၼႆႉ ဝွတ်ႇပႅတ်ႈၼႆႉ မၢၵ်ႇၺၢၼ်းၼႃႇ မၢၵ်ႇၶွၼ်ၼႆႉ ၸင်ႇၵွႆႈလႅင်းၶိုၼ်းၼႃႇ။ မၢၵ်ႇၶွၼ်ၼႆႉ မႃးၸွမ်းတႆးႁဝ်းၼႆႉ တႆးႁဝ်းၼႆႉ ႁိူဝ်ႈႁိူင်းပိူင်းသႂ် ၼႂ်းမိူင်းၶႄႇ ၵူႈပွၵ်ႈ ၸင်ႇဝႃႈ ပီႈၼွင်ႉၶႄႇ ပီႈၼွင်ႉတႆးဢႃႉ ယုမ်ႇမၢၵ်ႇၶွၼ်မိူၼ်ၵၼ် ဢၢပ်ႇၼမ်ႉမၢၵ်ႇၶွၼ် ၽႅတ်ႈၼမ်ႉမၢၵ်ႇၶွၼ်တိၵ်းတိၵ်းၼႃႇ။ ၵူၺ်းၵႃႈ မိူင်းၵျႃႇပၢၼ်ႇၼႆႉ ပိူၼ်ႈဢဝ်ၵိူဝ် ပေႃးၶိုၼ်ႈႁိူၼ်းမႂ်ႇၼႆႉ ပိူၼ်ႈဢဝ်ၵိူဝ်ၵႂႃႇပိုၼ်ၸွတ်ႇၸွတ်ႇႁေ ၵေႃႈၶိုၼ်းပတ်ႉပႅတ်ႈႁေ ပေႃးတေၶဝ်ႈယူႇ ပိူၼ်ႈဢဝ်ၵိူဝ်ၼႆႉ သႂ်ႇၼမ်ႉႁေ ၽွၵ်ႉ ၸႂ်ႈတႄႉ။ ၵိူဝ်ၼႆႉ ပေႃးႁဵတ်းၽၵ်း ပေႃးဢမ်ႇပႃးၵိူဝ် တေဢမ်ႇဝၢၼ်ၼွင်ႉ လုင်းသြႃႇၵေႃႈဝႃႈၼၼ်ၼႃႇ။ ၵိူဝ်တႄႉ မျၢတ်ႈတႄႉ တေဝႃႈ ၶုၼ်ၽီၶုၼ်သၢင် ပၼ်တႆးႁဝ်း ပၼ်ၵူၼ်းႁဝ်းၵိၼ်တႄႉၵေႃႈ ၵိူဝ်ၼႆႉ ပေႃးသႂ်ႇၵိူဝ် တေၵႂႃႇဝၢၼ်ၼွင်ႉၼႃႇ ႁူင်ၽၵ်းႁင်ၵေႃႈယဝ်ႉ ဢမ်ႇပႃးၵိူဝ်ပႆႇယဝ်ႉၼႃႇ။ ၵႅဝ်ႈ ၼႆႉပဵၼ်ထုင်းၸၢမ်ႇမိူင်းၵျႃႇပၢၼ်ႇ ဢမ်ႇယူႇမိူၼ်ၸိူင်ႉတႆးႁဝ်းၵေႃႈယဝ်ႉ ပေႃးတေၶိုၼ်ႈႁိူၼ်းမႂ်ႇ သမ်ႉၽႅတ်ႈၼမ်ႉၵိူဝ်ႁေ မီးမုၼ်ၸဝ်ႈသူတ်ႇထႅင်ႈၵွၼ်ႇၼႃႇ။ မုၼ်ၸဝ်ႈၶဝ်ၵေႃႈမီး မုၼ်တႆးႁဝ်းၼႆႉ သူတ်ႇဢၼ်ဝႃႈၼၼ်ႉၵေႃႈ ႁေႃးၼၼ်ႉၼႃႇ ပၢၼ်ပလိၵ်ႈၼၼ်ႉၼေႃႈ။ တၢင်းႁူႉ တၢင်းႁူႉ တူၺ်းၵၼ် 0968348634 6 ၸႂ်ႈလႄႈၶႃႈၼႃႈ ၸႂ်ႈလႄႈၶႃႈ။ 0968984785 7 ၸႂ်ႈလႄႈၶႃႈ။ 0823627487 မီး 27 ႁႃမႂ်ႇၼႃႈ။ 2669626 5 ၸႂ်ႈလႄႈၶႃႈ။ 24954 ၸႂ်ႈလႄႈၶႃႈ။ 096793661366 ႁႃမႂ်ႇၼႃႈ။ မွၵ်ႇၵွၼ်ႇၼူၼ်း ႁႃမႂ်ႇၼႃႈ။ 67 ပိူၼ်ႈၸႂ်ႉလုၵ်ႈ 67 ၼႆႉ ပိူၼ်ႈၵူဝ်ထူၼ်ႈၼႃႈ။ 13 ၼႆႉသမ်ႉ တေႃးသယႂ်ႇ ၸႂ်ပိတ်း ၸႂ်ၵႅမ်ႇ ၸႂ်လမ်ငၢႆႈဝႃႈ။ 13 ၼႆႉ မၼ်းမီးလၢပ်ႈၼႃႈ။ ပေႃးပဵၼ် 67 ၼႆႉ မၼ်းၵႆႉလူႉဢႃႈ။ ပႆႇၸႂ်ႉ ဢဝ်ပႅတ်ႈႁေ ႁႃမႂ်ႇ။ 0616323394 ဢၼ်ၼႆႉတႄႉ ၸႂ်ႈလႄႈ။ ပေႃးမီးသၢမ်သွင်တူဝ် ၸိူင်ႉၼႆတႄႉ ဢဝ်လူး ၼႃႈ ၸႃႉၼင်ႇ ပေႃးမီးသၢမ်ၼႆႉ သၢမ်ၼႆႉ ဢထိပ်ႉပႄႇ ပွင်ႇဝႃႈ ၵႅၼ်ႇၶႅင် ႁႅင်းတိၼ် ႁႅင်းမိုဝ်း ႁႅင်းၸႂ် ထၢတ်ႈၸႂ် ၵႅၼ်ႇၶႅင်ၼႃႈ သၢမ်ၼႆႉၼႃႈ။ ၵူၼ်းဢၼ်ပိတ်ႉပလုင်းၶဝ် လဵၼ်ႈၶူၼ်ၵႆႇၶဝ် လဵၼ်ႈပၢတ်ႇၵႅတ်ႉပေႃးၶဝ် လဵၼ်ႈႁႅင်းၵူႈမဵဝ်းဢႃႈ လူဝ်ႇမီးသၢမ် သၢမ် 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 သၢမ်ၼႆႉ ပွင်ႇဝႃႈ ႁႅင်းတူဝ် ႁႅင်းၸႂ် ႁႅင်းတိၼ် ႁႅင်းမိုဝ်း ၽလၵမ်လင်ၼႆႉ မီးၵူႈမဵဝ်းဢႃႈ သၢမ်ၼႆႉ။ ပေႃးၼၼ် မၢႆၽူင်းၽႂ် ပေႃးမီးသၢမ်ႁႂ်ႈတူဝ် ပေႃးၼႆၼႆႉ ၶျေႃႉၵူၺ်း သူၵႂႃႇၶျွင်းလႆႈလႃႈ။ လၵ်ႉလၵ်ႉၶျွင်းတႄႉဝႃႈ ၵူၼ်းဢၼ်ၵျႃႉၵျႃႉၼႆႉ ၶဝ်မီးသၢမ်ႁဵတ်း တူဝ်ငိူၼ်ႈၼႃႇ မၢႆၽူင်းၶဝ်ၼႆႉ။ မၢင်ၵေႃႉၼႆႉ ၶဝ်ၸႂ်ႉမႃးပဵၼ် 9 ပီ 10 ပီဢႃႈ။ ၵူၼ်းၵေႃႉၼႆႉၼႆႉ ႁၼ်မိူဝ်ႈလႂ်ၵေႃႈ ႁင်းႁဵတ်းၵၢၼ်ၼႆႉ ပေႃးဢမ်ႇၶၢၼ်ႉႁႂ်ႈပွၵ်ႈၼႆ လၵ်ႉၶျွင်းတႄႉလႃႈ တိုၼ်းမီးသၢမ်တူဝ်ဢႃႈ။ သၢမ်ၼႆႉ မၼ်းပဵၼ် ႁႅင်းၸႂ် ႁႅင်းတူဝ် ႁႅင်းတိၼ် ႁႅင်းမိုဝ်းၼႆႉ မၼ်း ယီႈဝႃႈပႃးၽွမ်ႉၵၼ်ၼႃႇ သၢမ်ၼႆႉၼႃႇ။ မိူဝ်ႈလဵဝ် ပေႃႈသြႃႇၵေႃႈ ၵႂႃႇသိုဝ်ႉမႃးထႅင်ႈသွင်ပိူဝ်ႇဝႃႈၼႃႇ 08936653 ၼႃႇ 35 ၼႆႉၼႃႇ လႆႈမႃးသၢမ်ထႅင်ႈ။ သမ်ႉထႅင်ႈပိူဝ်ႇ 0953986635 ဢၼ်ၼႆႉၵေႃႈ မီးသၢမ်ၼႃႇ။ မိူဝ်ႈလဵဝ်ၼႆႉ ထဝ်ႈၵေႃႈမီးသၢမ်။ ပေႃးၵူၼ်းထဝ်ႈၼႆႉ ပေႃးမီးသၢမ်ၼႆ တေပဵၼ်ၵူၼ်းၵႆႉ ဢွၵ်ႇၵမ်လင်းၵၢႆး ဢွၵ်ႇႁႅင်း ဢွၵ်ႇပႆတၢင်း လဵၼ်ႈႁႅင်းၸိူင်ႉၼႆ တူဝ်ၸိူင်ႉၼၼ်။ ပေႃးထဝ်ႈၶီႈၶၢၼ်ႉပႆလႄႈ ဢမ်ႇမႅၼ်ႈလုၵ်ႈဢွၼ်ႇ။ ပေႃးၵူၼ်းထဝ်ႈၵႆႉၼႆ မၼ်းဢွၵ်ႇႁိူဝ်ႇဢွၵ်ႇႁႅင်းတႃႇသေႇ ႁဵတ်းၵၢၼ်ႁဵတ်းငၢၼ်း။ ၵွပ်ႈၼၼ်ၵေႃႈ သိုဝ်ႉသၢမ်မႃးၸႂ်ႉ။ မိူဝ်ႈလဵဝ်ၼႆႉ သိုဝ်ႉမႃးထႅင်ႈသွင်ပိူဝ်ႇဝႃႈ ၸႂ်ႉမီးသၢမ်ၼမ်ၼမ်ၼႃႇ။ မိူဝ်ႈၵူႈပွၵ်ႈတႄႉ ၸႂ်ႉ 7896916 ၼၼ်ႉ မႃးႁိုင်ၼႃႇဝႃႈ ၸႂ်ႉ 5-6 ပီဢႃႈ မီးသၢမ်ၼႃႇ။ ၼၼ်ႉၼၼ်ႉ ဢၼ်ၼၼ်ႉပဵၼ်ပိူဝ်ႇလႆႈငိုၼ်းလီ လႆႈငိုၼ်းလီ ၵျေႃႇၵေႃႈၵျေႃႇ ၵေႃႈမၼ်းမီးသၢမ်။ ပေႃးမီးသၢမ်ႁႂ်ႈတူဝ်ၼႆ ထႅင်ႈႁႅင်းႁဝ်းၼႃႇ ႁႅင်းတိၼ် ႁႅင်းမိုဝ်း ႁႅင်းတူဝ် ႁႅင်းၶိင်း ႁႅင်းတူဝ် ႁႅင်းၸႂ် ႁႅင်း မၼ်းလူဝ်ႇမီးႁႅင်းတၢင်းၼႂ်းပုၼ်ႉမႃးၼႃႇ ၵူၼ်းႁဝ်းၼႆႉၼႃႇ။ မၼ်းလူဝ်ႇလုၵ်ႉၼႂ်းႁူဝ်ၸႂ်ပုၼ်ႉမႃးၼႆ ႁႅင်းၼႆႉ။ ပေႃးႁႅင်းတၢင်းၼႂ်းဢွၵ်ႇမႃးၼႆ ႁႅင်းမိုဝ်း ႁႅင်းတိၼ် ၸင်ႇၵွႆႈၸွမ်းမႃးထႅင်ႈ။ ပေႃးဝႃႈၼႂ်းတူဝ်ဢမ်ႇၵႅၼ်ႇၶႅင်ၼႆ လုၵ်ႉတၢင်းၼႂ်းဢွၵ်ႇ ႁႅင်းၼႆႉ။ ဢၼ်ၼႆႉၵမ်း 0964715911 ဢၼ်ၼႆႉ ၸႂ်ႈလႄႈ ၼႆႉတႄႉ ၸႂ်ႈမႃးၼႃႇ။ 159 ၼႆႉ သိင်ႇသၵ်ႉသိတ်ႉၵုမ်းၶွင်းဝႃႈ၊ 159 ၼႆႉ ၸဝ်ႈထွတ်ႈၸဝ်ႈမျၢတ်ႈပႂ်ႉပႃးဝႃႈ၊ 159 ၼႆႉ လီၼႃႇၼႃႇ၊ မီးၶုၼ်သိၵျႃးပႂ်ႉပႃး။ 159 ၼႆႉ လီႁႂ်ႈလႆႈပိူၼ်ႈၼႃႇ၊ လီၵူႈမဵဝ်းဢႃႈ 159 ၼႆႉ။ 0993896253 ဢၼ်ၼႆႉလီဢႃႈ လီၶႃႈ။ 53 ႁႄ 35 ႁႄၼႆႉ ၵႅၼ်ႇၶႅင်ဢႃႈၼႃႇ။ ဢၼ်ၼႆႉ ၸႂ်ႉတေႃႇၸူဝ်ႈသၢၵ်ႈဢႃႈ။ 38 ဢွၵ်းဢေႃလီဢိူဝ်ႈ၊ 38 ၼႆႉ ဢွၵ်းဢေႃလီ။ 38 83 ၼႆႉ ဢွၵ်းဢေႃၶဝ်ၼႆႉ လႅတ်းၼႃႇ။ ပေႃးပဵၼ်လွၼ်ႉၵျွင်း ပိူၼ်ႈသွၼ်ပၢႆးၼပ်ႉၼၼ်ႉ သွၼ်ဢလီၼၼ်ႉၼႃႇ။ ငႃးတလီငႃး ငႃးၼလီတသႄႇ ငႃးတူင်လီသႄႇ ငႃးငႃးလီလီၼသႄႇ ငႃးငႃးလီၼသႄႇ ငႃးၼႆႉ ဢလီၼၼ်ႉၼႃႇ။ ပေႃးၽႂ်ထိုင် ပေႃးၽႂ်ၺၢၼ်ႇ ၸဵၼ်းၸႃးႁင်းၵေႃႈ ဢမ်ႇပွင်ႇၼၼ်ႉၼႃႇ သိုဝ်ႉ 38 သႂ်ႇပၼ်ၼႃႇ လွၼ်ႉၼႆႉ ဢလူဝ်း ဢလီလႅတ်းမႃးၵမ်းလဵဝ်ၼႃႇ။ ၵႂၢမ်းတႆးပိူၼ်ႈဝႃႈ ပၢႆးၼပ်ႉၼေႃႈ၊ ပၢႆးၼပ်ႉ ပၢႆးတွၵ်ႇၼႆႉ လႅတ်းမႃးၵမ်းလဵဝ်ၼႃႇ 38 ၼႆႉၼႃႇ။ လွၼ်ႉၵျွင်းၼႃႇ လွၼ်ႉၵျွင်း လွၼ်ႉႁူင်းႁဵၼ်းၼႃႇ။ 0823504850 ဢူဝ်ႈ 50 ၼႆႉ ပိူၼ်ႈၸႂ်ႉၵႃႈ၊ 50 ၼႆႉ ပဵၼ်ၸႂ်ႉ။ ၵူၼ်းၸႂ်ႉ 50 ၼႆႉ ပဵၼ်ၵူၼ်းၶႅင်တၢင်းၵၢင်ႉၼႃႇ၊ ပိူၼ်ႈလၢတ်ႈသင်ၵေႃႈ ဢမ်ႇထွမ်ႇ။ မၼ်းဢဝ်မၼ်းဝႃႈၵေႃႉလဵဝ်ဢိူဝ်ႈ 50 ၼႆႉ ဢဝ်ၸႂ်ဝႃႈၵူႈမဵဝ်းဢႃႈ။ ပေႃးမၼ်းဝႃႈတႄႉ ၸႂ်ၵူႈမဵဝ်းဢႃႈ။ ပေႃးပိူၼ်ႈႁဵတ်းၼႆ မၼ်းႁပ်ႉႁႂ်ႈမဵဝ်း။ တႄႇပေႃးမၼ်းႁဵတ်းၼႆ ထုၵ်ႇၵူႈမဵဝ်း ၸႂ်ၵူႈမဵဝ်း မႅၼ်ႈၵူႈမဵဝ်း 50 ၼၼ်ႉၼႃႇ။ ပိူၼ်ႈႁွင်ႉၵူၼ်းၶႅင်တၢင်းၵၢင်ႉၼၼ်ႉၼႃႇ။ ၵူၼ်းသိုဝ်ႈလိုတ်းလိုင်ႈၼႆႉႁႃႉ မႃႇၼႃႉယႂ်ႇ ပိူၼ်ႈလၢတ်ႈလီဢမ်ႇႁူႉ လီၵေႃႈဢမ်ႇဢဝ် ႁၢႆႉၵေႃႈဢမ်ႇဢဝ်ၼၼ်ႉၼႃႇ။ မၼ်းဢဝ်ၽႂ်ဝႃႈၼႃႇ 50 ၼႆႉၼႃႇ။ 50 ၼႆႉ ယႃႇပေၸႂ်ႉၼႃႇ။ 50 ၼႆႉ ပဵၼ်ၵူၼ်းၶႅင် ၶႅင်တၢင်းၵၢင်ႉ။ မႆႉၼႆႉ ပေႃးၶႅင်ၵႂႃႇၵူင်ႇလႆႈ ႁၵ်းႁႄ ၵူင်ႇလႆႈၼႃႇ။ ပေႃးၸိူင်ႉၼၼ် 50 ယႃႇပေၸႂ်ႉၼႃႇ။ တူဝ်ႁႃႈၼႆႉ ပဵၼ်သတိပိင်ႇၺႃႇ။ ၵူၺ်းၵႃႈ ပေႃးသုၼ်မႃးၸပ်းၽႂ်ဝႆႉၼႆလႄႈ ဢလူဝ်း တိုဝ်ႉၼႆႉတႄႉ ဢမ်ႇလူဝ်ႇဝႃႈႁိုဝ်ၵူၺ်း။ ထီႉၼိုင်ႈဢႃႈၼႃႇ ယႃႇပေၸႂ်ႉ 50 ဢဝ်ပႅတ်ႈႁေ ႁႃမႂ်ႇ။ 0821402915 ဢၼ်ၼႆႉ ႁႃမႂ်ႇၶႃႈ။ 0979976 76 ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁေၼႃႇ။ 76322 ဢဝ်ပႅတ်ႈႁေ မၼ်းမီး 76။ 0975260674 ဢၼ်ၼႆႉၵေႃႈပႅတ်ႈ။ ယိၼ်းၸူမ်းၼမ်ၼမ်ၶႃႈ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇ ဢေႃႈၶႃႈ ဢူဝ်ႈ။ ၶႅမ်ႉလႅပ်ႈၵႂႃႇၼေႃႈ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼေႃႈ။ ၵိၼ်ၵႃႇၾီႇသဵင်ႈသွင်ၵွၵ်းဢဝ်လႄႈ မိူဝ်ႈၼႆႉ ငဝ်ၼွၼ်းၼႃႇ ၼႃႇ။ ယိၼ်းၸူမ်းၶႃႈ။ မိူဝ်ႈၼႆႉ လႆႈမႃးပၼ်သူၸဝ်ႈ ပေႃးၽႂ်ၶႂ်ႈပွၵ်ႈထီႇ ပေႃးၽႂ်ၶႂ်ႈတိူဝ်ႉထီႇ သိုဝ်ႉ 287839 ယင်းၵေႃႈ မိူဝ်ႈၵႆႈၼႆႉ 828787935 ႁဵတ်းပဵၼ်မၢႆၸၢၵ်ႈလၢတ်ႈသူၸဝ်ႈၼႃႇ။ ပေႃးသူၸဝ်ႈၶႂ်ႈပွၵ်ႈထီႇ ထူဝ်းၵိၼ်ထီႇဢႃႉ ၵမ်းၵမ်းတိူဝ်ႉၼႃႇ ယွၼ်းႁႂ်ႈၸူဝ်ႈလီလၢပ်ႈလီ ယွၼ်းႁႂ်ႈၵၢၼ်ငၢၼ်းလီ ၵၢၼ်ငိုၼ်းလီ ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈမီးယဝ်ႉမီးထႅင်ႈ ႁူႉယဝ်ႉႁူႉထႅင်ႈ မေႃယဝ်ႉမေႃထႅင်ႈ လႅတ်းယဝ်ႉလႅတ်းထႅင်ႈ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉႁႂ်ႈမၢၵ်ႈမီးထႅင်ႈ ၵူႈၵေႃႉၵူႈၵူၼ်းၵူႈၸဝ်ႈ ၽူႈထွမ်ႇငိၼ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။